ပဵၼ်ႁိုဝ်ၽွင်ႈၶႃႈ ပီႈၼွင်ႉၶဝ် ၸွင်ႇၸႂ်တိုၼ်ႇတဵၼ်ႈၶႃႈဢေႃႈ။ တိုၼ်ႇတဵၼ်ႈ ပႆႇၸႂ်ႈ ၸွင်ႇၶႂ်ႈၶိုၼ်ႈၸၢမ်းတူၺ်းၼိူဝ်ၼႆႉၶႃႈ။ ၼႆ ယွၼ်းသဵင်ၵူၼ်း တႅၼ်းၶႂ်ႈၶိုၼ်ႈၽွင်ႈ။ ဢူဝ်ႈ မႃးငၢႆႈငၢႆႈ။ ပီႈၼွင်ႉတီႈတၢင်းလၢႆႉသူတ်းၶဝ်တႄႉၵေႃႈၼႆႉ ၶတ်းၸႂ်ႁႂ်ႈလႆႈငိုၼ်း ႁႂ်ႈလႆႈၸၼ်ႉဝႆးၼႄႈၼွၼ်း တိုၼ်းၶိုၼ်ႈမႃးၼိူဝ်ၶဵင်ႇဢၼ်ၼႆႉလႆႈၼႄႈၼွၼ်းၶႃႈ။ လႄႈ ယွၼ်ႉသင်လႄႈ လၢတ်ႈပီႈၼွင်ႉၶဝ်ဝႃႈ ၶိုၼ်ႈမႃးၼိူဝ်ၶဵင်ႇဢၼ်ၼႆႉလႃႇၼႆ ၵူၼ်းၸဵမ်ဝႃႈဢွင်ႇမၢၼ်ၵူႈၵေႃႉၵေႃႈ ၶိုၼ်ႈမႃးၼိူဝ်ၶဵင်ႇလႄႈ ၵူၼ်းၸဵမ်ဝႃႈဢမ်ႇဢွင်ႇမၢၼ်ၵူႈၵေႃႉၵေႃႈ ဢမ်ႇလႆႈၶိုၼ်ႈၼိူဝ်ၶဵင်ႇၼႆၶႃႈ။ ၵူႈၵေႃႉၶိုၼ်း ၶႂ်ႈပဵၼ်ၵူၼ်းၸဵမ်ဢွင်ႇမၢၼ်ႁႃႉ လိုမ်းၼၼ်ႉၵေႃႈ ၶႂ်ႈပဵၼ်ၵူၼ်းၸဵမ်ဢမ်ႇဢွင်ႇမၢၼ်ၶႃႈႁႃႉ။ ၶႂ်ႈပဵၼ်ၵူၼ်းၸဵမ်ဢွင်ႇမၢၼ် သတႅင်းဝႃႈ တွင်ႈတေလႆႈ ဢွၼ်တၢင်းသုတ်းၵွၼ်ႇ ပႆႇပႃးၶိုၼ်ႈၶဵင်ႇၼႆႉ တူဝ်ၸဝ်ႈၵဝ်ႇ တွင်ႈတေလႆႈလဵပ်ႈႁဵၼ်းသွၼ်ဢဝ် 100% ၸွင်ႇၸႂ်ႈဢမ်ႇၸႂ်ႈၶႃႈဢေႃႈ။ ၼၼ်ႉလႄႈ ၵွပ်ႈၼႆလႄႈၼႆ ၸွင်ႇၽွမ်ႉ ၽွမ်ႉၶႃႈ။ တႄႉယူႇၶႃႈႁႃႉ။ တႄႉတႄႉၶႃႈႁႃႉ။ တႄႉတႄႉၼႃႇ။ ပီႈၼွင်ႉတီႈၼႂ်းလၢႆႉသူတ်းၶႃႈလူး ၸွင်ႇတႄႉၶႃႈဢေႃႈ။ ၸွင်ႇၽွမ်ႉ ၽွမ်ႉၵေႃႈဢမ်ႇႁူႉ တႅမ်ႈမႃးပၼ်တီႈၼႂ်းၶွမ်းမႅၼ်ႉလႆႈၶႃႈၼႃႇ။ လႄႈ သိုင်ႇၸိူဝ်ႉဝႃႈ တၢင်းလၢႆးတူဝ်ၸဝ်ႈၵဝ်ႇ ပႆႇပႃးၽႅဝ်ႁွတ်ႈမႃးတီႈၼႂ်းပၢင်သပ်းလႅင်း တီႈၼႂ်းလၢႆႉသူတ်းၵေႃႈၼႆ ဢွၼ်ၵၼ်တိုၵ်းသူၼ်းၵၼ် ႁွင်ႉၵၼ်ၶဝ်ႈမႃးၼမ်ၼမ်သေၵမ်းၶႃႈ။ ယဝ်ႉၵေႃႈ ၶိုၼ်းၼႆ ပီႈၼွင်ႉၶဝ် ၸွင်ႇၶႂ်ႈႁူႉၶႃႈဝႃႈ တီႈၼႂ်းလၢႆႉသူတ်း မီးလၢႆၵေႃႉၽွင်ႈ။ ႁူဝ်ၼပ်ႉၵူၼ်း 200 ပၢႆၼႃႇ။ ႁိူၺ်း ယဝ်ႉၵေႃႈ တၢင်းၼွၵ်ႈၵေႃႈၼႆ ႁူဝ်ၼပ်ႉၵူၼ်း ၵိူပ်ႇၵိူပ်ႇ 100 ပၢႆမိူၼ်ၵၼ်။ ဢူဝ်ႇၶေႇ ၼၼ်ႉလႄႈၼႆ ယုမ်ႇဝႃႈ တီႈတၢင်းၼွၵ်ႈ 100 ပၢႆလႄႈ ယဝ်ႉၵေႃႈ တီႈၼႂ်းလၢႆႉသူတ်း 200 300 ပၢႆၼႆၼႆ ၼႄႈၼွၼ်း ဢၼႃႇၵၢတ်ႈ သထေးၵၼ်ၵူႈၵေႃႉၶႃႈ။ ၸွင်ႇယုမ်ႇ ယုမ်ႇၶႃႈ။ ယုမ်ႇဢေႃႈ ၼၼ်ႉလႄႈၼႄ။ ၵွပ်ႈၼႆလႄႈၼႄ ဢူဝ်ႇၶေႇ ႁႂ်ႈၵေႃႈ ဢွၼ်တၢင်းသုတ်းတႄႉၵေႃႈၼႆ ၼႄႉၼမ်းၸိုဝ်ႈၵွၼ်ႇၼေႃႈ။ ၸိုဝ်ႈႁွင်ႉႁၢၼ်လႅင်းၶႃႈဢေႃႈ။ သႃႇတိမိူင်းၵိူတ်ႇ ပဵၼ်မိူင်းတႆးပွတ်းႁွင်ႇ သႅၼ်ဝီၶႃႈ။ ယဝ်ႉၵေႃႈ ႁူႉၸၵ်းတိုဝ်ႉတၢင်းလီ ဢၼ်ပဵၼ်ႁူင်းၵၢၼ် Success More ဢၼ်ၼႆႉမႃးတီႈ ႁူဝ်ၼႃႈလူင် ပီႈၼၢင်းၼူၼ်းၶမ်း ၸၼ်ႉတမ်ႇၼႅင်ႇ ဢႅမ်ႇမရွၼ်ႇၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ဢၼ်ပဵၼ်ဢပ်ႉလၢႆးၶႃႈ။ တႄႉတႄႉ သလၢႆးၵႂႃႇၶႃႈၼေႃႈ။ ၼိုင်ႈ သွင် သၢမ် မႃး။ ႁိူၺ်း ႁိူၺ်း ဢူဝ်ႇၶေႇ ၼိုင်ႈ သွင် သၢမ် ပုပ်ႉ ပႆႇမႃးၶႃႈ။ ဢေႃႈ ဢူဝ်ႇၶေႇ မႃးၶႃႈၼေႃႈ။ ၸွင်ႇႁၼ်ၶႃႈဢေႃႈ။ ၾႆးမၼ်း ဢၢတ်ႈၸႃႇတေထွင်ႇႁႅင်းဝႆႉ ဢၢတ်ႈၸႃႇတေဢမ်ႇလႆႈႁၼ်။ တႄႇတီႈၼႂ်းပီႈၼွင်ႉလၢႆႉသူတ်းတႄႉၵေႃႈၼႆ လႆႈဝႃႈပဵၼ်ဢၼ်ၶိုၵ်ႉတွၼ်းၼႃႇယၢမ်းၼႆႉၼႆ ထႅၵ်ႉၼူဝ်ႇလူဝ်ႇၵျီႇမၼ်းၶိုၼ်ႈယႂ်ႇႁႅင်းၼႃႇ။ ႁူဝ်ၼႃႈလူင်ၶဝ်တၢင်းလင်ၼႆႉၼႆ ၸတ်းၵၢၼ်ပၼ် ႁႂ်ႈပေႃးႁၼ်ၸႅင်ႈၸႅင်ႈလႅင်းလႅင်းၵမ်းသိုဝ်ႈၶႃႈ။ ယွၼ်းသဵင်တူပ်းမိုဝ်းလင်လင် ပၼ်ႁူဝ်ၼႃႈလူင်ၶဝ်တၢင်းလင်ၶႃႈ။ ဢူဝ်ႈ ၶိုၵ်ႉတွၼ်းပေႇၸႂ်ၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ဢၼ်ပဵၼ်ႁူဝ်ၼႃႈလူင် ပီႈၼၢင်းၼူၼ်းၶမ်း တႄႉတႄႉၶႃႈ။ ဢမ်ႇမီးပီႈၼူၼ်းၶမ်း မႃးယိုၼ်ႈမႅင်ႇပၼ်တိုဝ်ႉတၢင်း ဢမ်ႇမီးၶႃႈ မႃးလႆႈဝၼ်းမိူဝ်ႈၼႆႉၶႃႈ။ လႄႈ ယဝ်ႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ပႃး ႁူဝ်ၼႃႈလူင်ၶဝ် ၵူႈၸၼ်ႉၸၼ်ႉၶႃႈ ပီႈၼွင်ႉၶဝ် တီႈဢၼ်ဝႃႈ ၸွႆႈထႅမ်ၶႃႈမႃးယူႇၵူႈၶၢဝ်းယၢမ်း တီႈဢၼ်ဝႃႈ ၸုၼ်ၸၼ်ၶႃႈမႃးယူႇၵူႈၶၢဝ်းယၢမ်း ၼႃႇ ၵႂႃႇထႅင်ႈဢၼ်ၶႃႈ။ ဢေႃႈ ၼႄႇ ဢူဝ်ႇၶေႇ ၼႆႉပဵၼ်ႁူဝ်ၼႃႈလူင် ၵေႃႉတီႈဢၼ်ဝႃႈ ၸုၼ်ၸၼ်ၶႃႈ ၵူႈၶၢဝ်းယၢမ်းလႄႈ ၸွႆႈထႅမ်ၶႃႈ ၵူႈၶၢဝ်းယၢမ်း မိူဝ်ႈၽွင်းယၢမ်း ႁိူဝ်ႉမွႆႈ ၵေႃႈပၼ်ႁႅင်းၸႂ်၊ မိူဝ်ႈၽွင်းယၢမ်းဢမ်ႇမေႃႁဵတ်းသင် ၵေႃႈႁိုဝ်ၶႃႈ ပီႈၼွင်ႉၶဝ် ၵေႃႈသွၼ်ပၼ်ႁႂ်ႈမေႃႁဵတ်းသင်ၶဝ် ယဝ်ႉၵေႃႈၸုင်ၸၼ်ၶဝ်တီႈၼႂ်းလွၵ်းၽႅၼ်ၵၢၼ်။ ယိၼ်းၸူမ်းၶွပ်ႈၸႂ်ထိုင် ႁူဝ်ၼႃႈလူင်ပီႈၼၢင်းၸူၺ်းလူႇၶႃႈ၊ ႁူဝ်ၼႃႈလူင်ၵူဝ်သိၼ်ၵူဝ်၊ ႁူဝ်ၼႃႈလူင်ၵူဝ်တၼ်းၼၢႆႇဢူး၊ ႁူဝ်ၼႃႈလူင်ၵူဝ်သၢႆးလေး၊ ႁူဝ်ၼႃႈလူင်ၵူဝ်ဝိၼ်းၵူဝ်ဢူး လႄႈ ႁူဝ်ၼႃႈလူင်ၵူဝ်သြႃႇလိၼ်း ႁူမ်ႈပႃးတင်းမတ်ႉသူႇလၢႆႇဝုၼ်းၶႃႈ။ လႄႈ တီႈဢၼ်ပႃးတီႈၼႂ်းၶႅပ်းႁၢင်ႈမီးထႅင်ႈၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ႁူဝ်ၼႃႈလူင်ပီႈၼၢင်းၸိင်းသႃႇတူၺ်း။ ဢမ်ႇမီးႁူဝ်ၼႃႈလူင်ၶဝ် ၵူႈၸၼ်ႉၸၼ်ႉ ဢမ်ႇမီးၶႃႈမႃးလႆႈၶႃႈ။ လႄႈ ဝၼ်းမိူဝ်ႈၼႆႉၵေႃႈၼႆႉ လၢတ်ႈလႆႈၵမ်းသိုဝ်ႈဝႃႈၼႆႉ ၼင်ႇႁိုဝ်ပေႃးတေၽႅဝ်မႃးတီႈၸုတ်ႇၼႆႉ ၼင်ႇႁိုဝ်ႁမ်ႉပေႃးတေလႆႈၸၼ်ႉတမ်ႇၼႅင်ႇပၼ်လႄႈ ၼင်ႇႁိုဝ်ႁမ်ႉပေႃးတေမီးလၢႆးလႆႈ 1 လိူၼ်ၼႆႉ 80,000 ဝၢတ်ႇ ငိုၼ်းထႆး ၸိူင်ႉၼင်ႇၼႆၼႆႉ ၼႄႈၼွၼ်းတမ်းၸႂ်လႆႈၵမ်းသိုဝ်ႈဝႃႈ မၼ်းတွင်ႈမီးဢီႈသင်ဢီႈသိင်ႇ တီႈဢၼ်မိူၼ်ပိူၼ်ႈၼႃႇ။ ၸွင်ႇယုမ်ႇၶႃႈဢေႃႈ။ ၸွင်ႇၶႂ်ႈမီးလၢႆးလႆႈ 80,000 တူၺ်းၽွင်ႈ။ ဝၼ်းမိူဝ်ႈၼႆႉ ထိုင်ၸူးဝႃႈ ပီႈၼွင်ႉၶဝ်လႆႈၵႂႃႇ ဢၼ်တီႈဢၼ်ၶႃႈတေမႃးလၢတ်ႈၼႄပီႈၼွင်ႉၶဝ်ၼႆႉတႄႉၵေႃႈ ဢမ်ႇၸႂ်ႈၶႄႈ 80,000 ၵူၺ်း။ ၶႄႈပီႈၼွင်ႉၶဝ်ၸႂ်ႉသုင်းႁၢင်ႈၽႅၼ်ႇလိၼ် ဢၼ်ၼႆႉၵူၺ်းၵေႃႈ ပီႈၼွင်ႉၶဝ်မီးလၢႆးလႆႈ လၵ်းသႅၼ်လၵ်းလၢၼ်ႉလႆႈၶႃႈဢေႃႈ။ ၸွင်ႇယုမ်ႇၶႃႈဢေႃႈ။ ၼၼ်ႉလႄႈၼႆ ၵွပ်ႈၼႆ ဢၼ်ၼႆႉ ႁၢင်ႈၽႅၼ်ႇလိၼ်ဢၼ်ၼႆႉၵေႃႈၼႆ ပေႃးဝႃႈပဵၼ်ၶေႃႈၵႂၢမ်းတီႈႁဝ်းလၢတ်ႈၵေႃႈ ပဵၼ်လွၵ်းၽႅၼ်ၵၢၼ်ၼေႃႈ SLA Success More Leadership Academy ၼႆၶႃႈ။ တီႈၼႆႈၼႆႉ မီး 3 4 5 6 ငၢႆႈငၢႆႈၵူၺ်းၶႃႈ ပီႈၼွင်ႉၶဝ်။ ၼႆ မိူဝ်ႈတၢင်းမီးၽႂ်ၵေႃႈလႆႈၽွင်ႈ တီႈဢၼ်ယိူင်းဢၢၼ်းဝႆႉ ပိူဝ်ႈတႃႇတေပဵၼ်မေႃယႃ ယုၵ်ႉမိုဝ်းတူၺ်းဢိတ်း။ ၶႂ်ႈပဵၼ်မေႃယႃၼႃႇ။ ဢေႃႈ မေႃသွၼ် မေႃသွၼ် မၢင်ၵေႃႉယုၵ်ႉပဵၼ်သွင်ၵမ်း။ ဢိၼ်ႇၸိၼ်ႇၼီႇယႃႇ ဢိၼ်ႇၸိၼ်ႇၼီႇယႃႇ ဢိၼ်ႇၸိၼ်ႇၼီႇယႃႇ။ ဢေႃႈ ဢူဝ်ႇၶေႇ မီးတင်းၼမ်တင်းလၢႆၼၼ်ႉလႄႈၼႆႉ ပိူဝ်ႈတႃႇတေပဵၼ်မေႃသွၼ် ပိူဝ်ႈတႃႇတေပဵၼ်ဢိၼ်ႇၸိၼ်ႇၼီႇယႃႇ ပိူဝ်ႈတႃႇတေပဵၼ်မေႃယႃ ၸႃႉၵႂႃႇၸိူဝ်းၼႆႉၼႆႉ ၸွင်ႇလႆႈလဵပ်ႈႁဵၼ်းၼမ်ၶႃႈႁိုဝ်။ လႆႈလဵပ်ႈႁဵၼ်းၼမ်ပေႉၸႂ်ၶႃႈ ပီႈၼွင်ႉၶဝ် လႆႈလဵပ်ႈႁဵၼ်းၼမ်ပေႉၸႂ်ၶႃႈ။ တီႈၼႂ်းၵျွင်းဝႃႈ ႁၢင်ႈဝႃႈ ၸိူဝ်းၼႆႉၵေႃႈၼႆ ပိူၼ်ႈႁဵတ်းမႃး ပပ်ႉလိၵ်ႈၼႆႉ ႁမ်ႉပေႃးပဵၼ်ၸဵၼ်ႇပဵၼ်ၸဵၼ်ႇ ၸွင်ႇမႅၼ်ႈမႅၼ်ႈၶႃႈ။ လႄႈ ပေႃးသိုဝ်ႈဝႃႈ ပဵၼ်ၸဵၼ်ႇပဵၼ်ၸဵၼ်ႇ ႁမ်ႉၶိုၼ်းပႆလဵပ်ႈႁဵၼ်း လၢႆလၢႆပီယဝ်ႉ လၢႆလၢႆပီထႅင်ႈၵွၼ်ႇ ၸင်ႇၵွႆႈသုတ်းသဵင်ႈလႆႈ ၸွင်ႇမႅၼ်ႈမႅၼ်ႈၶႃႈ။ တႄႇတီႈၼႂ်း Success More ၼိုင်ႈၽႅၼ်ႇဢၼ်ၼႆႉၵေႃႈၼႆ တင်းၸၢတ်ႈၸႂ်ႉသုင်း ဢၼ်ပဵၼ် 16 ၶေႃႈ ဢၼ်ပဵၼ်ၼိုင်ႈၽႅၼ်ႇၼႆႉၵေႃႈ ပီႈၼွင်ႉၶဝ် ဢွင်ႇမၢၼ်လႆႈၶႃႈဢေႃႈ။ ၸွင်ႇယုမ်ႇၶႃႈဢေႃႈ။ ဝၼ်းမိူဝ်ႈၼႆႉ ဢၼ်ၶႃႈတေမႃးလၢတ်ႈၵေႃႈၼႆ တေပဵၼ်တီႈၼႂ်း ၸွင်ႇမႅၼ်ႈ မႅၼ်ႈၶႃႈဢေႃႈ။ ပေႃးထၢမ်ဝႃႈ ၶႂ်ႈမီးငိုၼ်းႁႃႉ ၼႄႈၼွၼ်း လွတ်ႈထၢမ် ႁူဝ်ၼႃႈၵေႃႈ သႅၼ်ထၢမ်ၼႃႇ ၸွင်ႇၸႂ်ႈဢမ်ႇၸႂ်ႈၶႃႈဢေႃႈ။ ၶႂ်ႈမီးငိုၼ်းႁႃႉ ၶႂ်ႈမီးငိုၼ်းဢေႃႈ၊ ၶႂ်ႈဢွင်ႇမၢၼ်ႁႃႉ ၶႂ်ႈဢွင်ႇမၢၼ်ဢေႃႈ။ တႄႇဝႃႈ ဢမ်ႇၸႅင်ႈလႅင်းၶႃႈ ပီႈၼွင်ႉၶဝ်၊ ဢမ်ႇပုတ်းၶၢတ်ႇၶႃႈ။ ၵွပ်ႈၼႆ မိူဝ်ႈၽွင်းယၢမ်း တူဝ်ၸဝ်ႈၵဝ်ႇ ၶဝ်ႈမႃးတီႈၼႂ်း success moment ၶႃႈ လၢတ်ႈမိူဝ်ႈၵႆႈ သိုင်ႈၸိူဝ်ႉဝႃႈ တူဝ်ၸဝ်ႈၵဝ်ႇ ဢမ်ႇၶႂ်ႈပဵၼ် ထိရှူး ပေႃးၼႆၸိုင်ၼႆ တူဝ်ၸဝ်ႈၵဝ်ႇ တွင်ႈပဵၼ်ၵူၼ်း တီႈဝႃႈ တင်ႈပဝ်ႉမၢႆ တွင်ႈတေလႆႈပဵၼ်ၵူၼ်း တီႈဝႃႈ မီးယိူင်းဢၢၼ်း တီႈဝႃႈ ၸႅင်ႈလႅင်းၵွၼ်ႇၶႃႈဢေႃႈ ၼႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉၶဝ် ၶႂ်ႈလႆႈၵူၼ်း တီႈဝႃႈ မီးယိူင်းဢၢၼ်း ပဝ်ႉမၢႆႁႃႉ လိုမ်းၼၼ်ႉၵေႃႈ ၶႂ်ႈလႆႈၵူၼ်း မလိုဝ်းမလိုဝ်းၵႂႃႇ ၸိူင်ႉၼင်ႇၼၼ်ၶႃႈ။ ၶႂ်ႈလႆႈတဝ်ႈလၢႆးၸိူင်ႉႁိုဝ်ၽွင်ႈ၊ ၶႂ်ႈလႆႈတဝ်ႈလၢႆး တီႈဝႃႈ မီးယိူင်းဢၢၼ်း ပဝ်ႉမၢႆႁႃႉ လိုမ်းၼၼ်ႉၵေႃႈ ၶႂ်ႈလႆႈတဝ်ႈလၢႆး တီႈဝႃႈ ဢမ်ႇမီးယိူင်းဢၢၼ်း ႁဵတ်းၵေႃႈႁဵတ်း လိူဝ်ႉလိူဝ်ႉထိူဝ်ႉထိူဝ်ႉ ယဝ်ႉၵေႃႈ ထူပ်းပိူၼ်ႈပတိသဵတ်ႇၼိုင်ႈဢိတ်း ထူပ်းပိူၼ်ႈထဵင်တိုဝ်ႉတၢင်းၼိုင်ႈဢိတ်း ၵူၺ်းၵေႃႈၼႆ ဢွၵ်ႇၵႂႃႇၸိူင်ႉၼၼ် ၸွင်ႇၶႂ်ႈလႆႈၶႃႈဢေႃႈ။ လိုမ်းၼၼ်ႉၵေႃႈ ၸွင်ႇၶႂ်ႈလႆႈၽွင်ႈ တဝ်ႈလၢႆး တီႈဝႃႈ မီးပဝ်ႉမၢႆ တီႈၸႅင်ႈလႅင်း မီးယိူင်းဢၢၼ်း တီႈၸႅင်ႈလႅင်း ၶတ်းၸႂ်တဵမ်တီႈ လုၺ်းတဵမ်တီႈ လူၺ်ႈတီႈဢမ်ႇမီး ၶေႃႈၵႂၢမ်းထဵင် ၶေႃႈၵႂၢမ်း တီႈဝႃႈ ၶဝ်ႁဵတ်းႁွင်ႉ ဢမ်ႇမီးၶေႃႈဢၢင်ႈဢီႈသင်ႁႂ်ႈဢိတ်း ၸိူင်ႉၼၼ်ၼႃႇ ၸွင်ႇၶႂ်ႈလႆႈၽွင်ႈၶႃႈ။ တူဝ်ၸဝ်ႈၵဝ်ႇ ၸမ်ပဵၼ်တွင်ႈတေလႆႈမီးပဝ်ႉမၢႆၵွၼ်ႇၶႃႈဢေႃႈ။ မီးယိူင်းဢၢၼ်းဢၼ်ၸႅင်ႈလႅင်းၵွၼ်ႇၶႃႈဢေႃႈ။ ၵွၼ်ႇပႆႇပႃးၵႂႃႇသွၵ်ႈႁႃတၢင်ႇတၢင်ႇမဵဝ်းၼႆႉ တွင်ႈၽၢၼ်ႇၶၼ်ႈၼႆႉၵွၼ်ႇၶႃႈ။ ၵွၼ်ႇပႆႇပႃးၵႂႃႇယိုၼ်ႈမႅင်ႇပၼ်တိုဝ်ႉတၢင်းၵူၼ်းၼႆႉ တွင်ႈႁဵတ်းႁႂ်ႈမၼ်းပွင်ႇပွင်ႇၵွၼ်ႇၶၼ်ႈဢၼ်ၼႆႉ။ တွင်ႈႁဵတ်းႁႂ်ႈမၼ်းလႆႈလႆႈ တွင်ႈမီးပဝ်ႉမၢႆ တွင်ႈမီးပဝ်ႉမၢႆတီႈၸႅင်ႈလႅင်း တွင်ႈမီးယိူင်းဢၢၼ်းတီႈဝႃႈၸႅတ်ႈၸၢင်ႇမၼ်းၵွၼ်ႇၶႃႈဢေႃႈ။ ၶႂ်ႈလၢတ်ႈၶေႃႈလဵဝ်ၵူၺ်းၶႃႈ။ သိုင်ႈၸိူဝ်းဝႃႈ ဢမ်ႇပႆႇပႃးၽၢၼ်ႇဝႆႉ ဢၼ်ၼႆႉ ပၼ်ၼႆၸိုင်ၼႆႉ ဢမ်ႇၸမ်ပဵၼ်တွင်ႈတေၵႂႃႇလိတ်ႈလၢႆးၸိုဝ်ႈၶႃႈ၊ ဢမ်ႇၸမ်ပဵၼ်တွင်ႈတေၵႂႃႇတႅမ်ႈသဵၼ်ႈၸိုဝ်ႈၶႃႈ၊ ဢမ်ႇၸမ်ပဵၼ်တွင်ႈတေလႆႈၵႂႃႇၵပ်းသိုပ်ႇယိုၼ်ႈမႅင်ႇပၼ်တိုဝ်ႉတၢင်းၵူၼ်းၶႃႈ၊ ဢမ်ႇၸမ်ပဵၼ်တွင်ႈတေလႆႈၵႂႃႇလၢတ်ႈၼႄပိူၼ်ႈတိုဝ်ႉတၢင်းလီလီၶႃႈ။ ၸွင်ႇတေလႆႈၶႃႈဢေႃႈ။ ပေႃးၼၼ် ၵူႈၵေႃႉႁဵတ်းႁႂ်ႈမၼ်းၸူပ်ႇၸူပ်ႇဢၼ်ၼႆႉၵွၼ်ႇ။ ႁႅင်းလႃႈ မီးလၢႆလၢႆၵေႃႉၶႃႈ မီးပဝ်ႉမၢႆယိူင်းဢၢၼ်း တီႈၸႅတ်ႈၸၢင်ႇမၼ်းႁႂ်ႈၵေႃႈ ပဵၼ်ႁိုဝ်ၽွင်ႈၵမ်းၼႆႉ ယိုၼ်ႈမႅင်ႇပၼ်တိုဝ်ႉတၢင်းၵူၼ်းမႃးႁႂ်ႈၵေႃႈ ဢွၵ်ႇၵႂႃႇပႅတ်ႈ။ ၸွင်ႇလီသေလၢႆၶႃႈဢေႃႈ။ သေလၢႆၶဝ်တႄႉၵေႃႈ ဢမ်ႇၸႂ်ႈ၊ တႄႇဝႃႈ သေလၢႆၵူၼ်းတီႈဝႃႈ ႁၼ်တိုဝ်ႉတၢင်းဢၼ်ၼႆႉၶႃႈ၊ ယွၼ်ႉပိူဝ်ႈမၼ်းၵၢမ်ႇႁၢႆႉ ပႆႇၸႂ်ၵႂႃႇထူပ်းၵူၼ်းၵေႃႉၼၼ်ႉ။ တိုဝ်ႉတၢင်းၼႆႉ မၼ်းလီယူႇယဝ်ႉၼႃႇ၊ တိုဝ်ႉတၢင်းၼႆႉ မၼ်းလီယူႇယဝ်ႉ၊ မီးလွၵ်းၽႅၼ်ၵၢၼ်တဵၼ်းလီယူႇယဝ်ႉ။ ၵူၺ်းၵႃႈဝႃႈၼႆ ပေႃးႁဝ်း ၼိုင်ႈ ႁဝ်းၵေႃႈလီယူႇယဝ်ႉ၊ တူဝ်ၵူႈၵေႃႉၵေႃႈလီယူႇယဝ်ႉ။ သိုင်ႈၸိူဝ်းၵူႈၵေႃႉထူပ်းၵူၼ်းတီႈဝႃႈလီလိူဝ်သေၼႆႉ မၼ်းတေၸဵဝ်းဢွင်ႇမၢၼ်လႄႈ တေဢွင်ႇမၢၼ်ယၢဝ်းထိုင်ထၢၼ်ႇႁိုဝ် ၸွင်ႇမႅၼ်ႈ မႅၼ်ႈၶႃႈဢေႃႈ။ ၵွပ်ႈၼႆလႄႈၼႆႉ တူဝ်ၸဝ်ႈၵဝ်ႇ တွင်ႈတေလႆႈၶူၼ်ႉႁႃ ပဝ်ႉမၢႆၶွင်တူဝ်ၸဝ်ႈၵဝ်ႇ ယိူင်းဢၢၼ်းၶွင်တူဝ်ၸဝ်ႈၵဝ်ႇ ႁႂ်ႈၸႅင်ႈၸႅင်ႈလႅင်းလႅင်းၵွၼ်ႇ။ ၵွၼ်ႇၸင်ႇၵွႆႈ ပေႃးဝႃႈၸႅင်ႈၸႅင်ႈလႅင်းလႅင်းယဝ်ႉ ၸင်ႇၵွႆႈၶိုၼ်းၵႂႃႇႁႃ ပဝ်ႉမၢႆၶွင်တၢင်းလၢႆးႁဝ်း ယိူင်းဢၢၼ်းၶွင်တၢင်းလၢႆးႁဝ်း လႄႈ ယဝ်ႉၵေႃႈ ၶိုၼ်းၼႆႉ လိုၼ်းသုတ်း ၸင်ႇၵွႆႈၵႂႃႇယိုၼ်ႈမႅင်ႇပၼ်တိုဝ်ႉတၢင်းၵူၼ်း ၸင်ႇၵွႆႈၵႂႃႇတႅမ်ႈသဵၼ်ႈၸိုဝ်ႈ ၸိူဝ်းၼႆႉ ၸွင်ႇလႆႈဢမ်ႇလႆႈၶႃႈဢေႃႈ။ ႁိူၺ်း လၢတ်ႈမႃးၶေႃႈၵႂၢမ်းတႅၼ်းဝႃႈ ပဝ်ႉမၢႆလႄႈယိူင်းဢၢၼ်း မၢင်ၵေႃႉမၢင်ၵေႃႉၼႆႉ ၶႂ်ႈၶူဝ်ၼႃႇ၊ မၢင်ၵေႃႉမၢင်ၵေႃႉၼႆႉ ၶႂ်ႈၶူဝ်ၼႃႇ။ ႁိူၺ်း ႁဵတ်းသင်လႄႈ ပဝ်ႉမၢႆယိူင်းဢၢၼ်းၼႆႉ မၼ်းလွင်ႈယႂ်ႇ ပေႃးပဵၼ်ၼၼ်ၼႆၼႆႉ ၼႆႉ ႁဝ်းၶိုၼ်းၵႂႃႇထႅင်ႈသလၢႆးၶႃႈၼေႃႈ။ ရိမူတ်ႉၼႆႉ ဢူဝ်ႇၶေႇ ဢူဝ်ႈ မႃးၶႃႈ။ မီးလၢႆလၢႆၵေႃႉၶႃႈ ပီႈၼွင်ႉၶဝ် ႁူႉဝႃႈ ၶၼၢတ်ႈဢၼ်ၼႆႉဢႃႈ ဢၼ်ၼႆႉ ပိူၼ်ႈတေႁွင်ႉၽွင်ႈၶႃႈ ၵႂၢမ်းတႆး ဢီႈသင်ၶႃႈၵေႃႈ ဢီႈသင်ၾႆးၶႃႈၵေႃႈ လူၾႆး လူၾႆးၼႆၶႃႈႁႃႉ။ ဢဝ်တူင်းပႅၼ်ႇၼေႃႈ လူၾႆး။ ဢၼ်ၼႆႉၼႆႉၼႆႉ ပိူဝ်ႈတႃႇတေပိဝ်ၶိုၼ်ႈၵႂႃႇတၢင်းၼိူဝ်ၾႃႉ ပိူဝ်ႈတႃႇတေမိၼ်ၶိုၼ်ႈၵႂႃႇၼိူဝ်ၾႃႉၼႆႉၼႆႉ ဢွၼ်တၢင်းသုတ်း ၸမ်ပဵၼ်တွင်ႈတေလႆႈမီးဢီႈသင်ၶႃႈ ပီႈၼွင်ႉၶဝ်၊ ၸမ်ပဵၼ်တွင်ႈတေလႆႈမီးယိူင်းဢၢၼ်းၵွၼ်ႇ၊ ၸမ်ပဵၼ်တွင်ႈတေလႆႈမီးပဝ်ႉမၢႆၵွၼ်ႇၼႃႇ။ သေႃးရီႇ မိူဝ်ႈၵႆႈ ၸမ်ပဵၼ်တွင်ႈတေလႆႈမီးပဝ်ႉမၢႆၵွၼ်ႇဝႃႈ တေၵႂႃႇပၵ်းသႂ်ႇတီႈလႂ်ၽွင်ႈ ၸွင်ႇမႅၼ်ႈ မႅၼ်ႈၶႃႈဢေႃႈ။ ၸမ်ပဵၼ်တွင်ႈတေလႆႈမီးပဝ်ႉမၢႆၵွၼ်ႇဝႃႈ ပဝ်ႉမၢႆ တေၸူမ်ၶဝ်ႈၵႂႃႇတီႈၼႂ်းၼမ်ႉႁႃႉ လိုမ်းၼၼ်ႉၵေႃႈ တေၶိုၼ်ႈၵႂႃႇၼိူဝ်ၾႃႉႁႃႉၼႆ ၸွင်ႇမႅၼ်ႈ မႅၼ်ႈၶႃႈ။ လႄႈ သိုင်ႈၸူဝ်ႈမၼ်းမီးပဝ်ႉမၢႆယဝ်ႉ ၶိုၼ်းႁိုဝ်ၶႃႈ ပီႈၼွင်ႉၶဝ် တွင်ႈတေလႆႈၼူဝ်းၸၢၵ်ႈမၼ်း ၸွင်ႇမႅၼ်ႈ မႅၼ်ႈၶႃႈ။ ၼႆႉ မီးပဝ်ႉမၢႆယဝ်ႉ ၼူဝ်းၸၢၵ်ႈမၼ်းယဝ်ႉ လႄႈ ဢၼ်လွင်ႈယႂ်ႇလိူဝ်သေပိူၼ်ႈ တွင်ႈတေလႆႈမီးထႅင်ႈၼိုင်ႈဢၼ် ၵေႃႈၶိုဝ်း တၢင်းတႂ်ႈတႂ်ႈသုတ်းၼႆႉ ဝၢႆး ယွၼ်ႉပိူဝ်ႈသင်လႄႈ တေဝိၼ်ၶိုၼ်ႈၵႂႃႇၼိူဝ်ၾႃႉလႃႇ၊ ယွၼ်ႉပိူဝ်ႈသင်လႄႈ တေလႆႈဢွင်ႇမၢၼ်တီႈၼႂ်း success mall။ ႁိူၺ်း ဢွင်ႇမၢၼ်တၢင်းၼွၵ်ႈၵေႃႈလႆႈယူႇလူး ဢမ်ႇၸႂ်ႈၶႃႈႁႃႉ။ ယွၼ်ႉသင်လႄႈ တေလႆႈဢွင်ႇမၢၼ်တီႈၼႂ်း success mall၊ ယွၼ်ႉပိူဝ်ႈသင်လႄႈ မႃးႁဵတ်းတီႈၼႂ်း ႁဵတ်းၵၢၼ်တီႈၼႂ်း success mall။ တွင်ႈယိုင်ႈယႂ်ႇၶႃႈဢေႃႈ၊ တွင်ႈယိုင်ႈယႂ်ႇၵွၼ်ႇ။ ပဝ်ႉမၢႆတူဝ်ၸဝ်ႈၵဝ်ႇ ယိူင်းဢၢၼ်းတူဝ်ၸဝ်ႈၵဝ်ႇ တွင်ႈတေလႆႈယိုင်ႈယႂ်ႇၵွၼ်ႇၶႃႈ ပီႈၼွင်ႉၶဝ်။ လႄႈ ဝူၼ်ႉတူၺ်းလီလီ သိုင်ႈၸူဝ်ႈဢမ်ႇမီးဝၢႆး ဢၼ်ၼႆႉ ပေႃးၼႆၸိုင်ၼႆႉ ႁဝ်းလႄႈဝႃႈ သွင်ဢၼ်ၼႆႉ တေမီးမႃးလႆႈယူႇၶႃႈႁႃႉ။ သိုင်ႈၸူဝ်ႈဢမ်ႇႁူႉဝႃႈ ယွၼ်ႉပိူဝ်ႈဢီႈသင်လႄႈ တေမိၼ်ၶိုၼ်ႈၵႂႃႇၼိူဝ်ၾႃႉ ၽႂ်တေၶၢမ်ႇသုမ်းငိုၼ်း ႁႂ်ႈႁဵတ်းဢွၵ်ႇမႃး ၸွင်ႇမႅၼ်ႈ မႅၼ်ႈၶႃႈ။ မိူၼ်ၵၼ်ၼႃႇၶႃႈ။ သိုင်ႈၸူဝ်ႈဝႃႈ တိုၵ်ႉၽွင်းၵႂၢင်တၢင်းသေယဝ်ႉၵေႃႈ ၶိုၼ်းဢမ်ႇပႆႇပႃးႁူႉဝႃႈ တူဝ်ၸဝ်ႈၵဝ်ႇမႃးႁဵတ်း success mall ယွၼ်ႉပိူဝ်ႈဢီႈသင် ပေႃးၼႆၸိုင်ၼႆႉ တူဝ်ၸဝ်ႈၵဝ်ႇၵေႃႈ ဢမ်ႇၸၢင်ႈဢွင်ႇမၢၼ်လႆႈၶႃႈ။ ၸွင်ႇယုမ်ႇၶႃႈဢေႃႈ။ ၼၼ်ႉလႄႈၼႄႇ။ ဢူဝ်ႇၶေႇ ႁဝ်းၶိုၼ်းၵႂႃႇထႅင်ႈဢၼ်ၶႃႈ။ လႄႈ ဢၼ်ၼႆႉပဵၼ်ၵူၼ်းပီးၼေႃႈ ၵူၼ်းပီး။ ပေႃးဝႃႈပီႈၼွင်ႉၶဝ်တူၺ်းၶႅပ်းႁၢင်ႈၼႆႉ ၸွင်ႇၶႂ်ႈၶူဝ်ၶႃႈဢေႃႈ။ ၶႂ်ႈၶူဝ်ၼႃႇ။ တႄႇၶိုၼ်းတူၺ်းၼႃႈလူး ၼႆႉ မၼ်းတေၶၢၼ်ၸႂ်ထိုင်ထၢၼ်ႇႁိုဝ် မၼ်းပီးၼႆႉ။ မၼ်းတေၺႃးၵူၼ်းတႅၼ်းလၢတ်ႈတင်းမၼ်း ဢူၺ်း ဢေးပီး ၵႂႃႇတၢင်းလႂ်ၵေႃႈ ၶိုၼ်ႈၶူဝ်လႂ်ၵေႃႈ မၼ်းတေၶိုၼ်ႈထိူင်း။ ပိူၼ်ႈတေဝႃႈႁင်းမၼ်းဝႃႈ မၼ်းပီး၊ ပိူၼ်ႈတေဝႃႈႁင်းမၼ်းဝႃႈ မၼ်းဢိုဝ်ႉဢႃႉ မၼ်းဢိုင်ဢၢင် မၼ်းမူၵ်ႈဢိုဝ်း၊ မၼ်းၵႂႃႇတၢင်းလႂ်ၵေႃႈ မၼ်းထိူင်း၊ ႁဵတ်းဢီႈသင်ၵေႃႈ ဢမ်ႇၶဝ်ႈၶိုင်ၶဝ်ႈပေပိူၼ်ႈ၊ ၵႂႃႇတၢင်းလႂ် မၼ်းၶႂ်ႈၼုင်ႈသိူဝ်ႈၶူဝ်းႁၢင်ႈလီလီၵေႃႈ မၼ်းဢမ်ႇလႆႈၼုင်ႈ။ ဢေႃႇတႃႇၵေႃႈ မၼ်းလႆႈတၢင်ႇသိူဝ်ႈၶူဝ်းဢေႃႇတႃႇဝႆႉ ၵမ်းသိုဝ်ႈ သိူဝ်ႈၶူဝ်းဢၼ်ႁၢင်ႈလီလီ မၼ်းဢမ်ႇမီးသုၼ်ႇၼိုင်ႈ။ ႁိူၺ်း မၢႆထိုင်ဝႃႈ ပေႃးဝႃႈႁဝ်းတူၺ်းတၢင်းၼွၵ်ႈမၼ်း ပေႃးၼႆၸိုင်ၼႆ ၵူၼ်းၵေႃႉၼႆႉ ဢၢတ်ႈၸႃႇတေလီၶႂ်ႈၶူဝ်ၶႃႈ။ တႄႇပေႃးဝႃႈႁဝ်းၶိုၼ်းမႃးတူၺ်းၽၢႆႇၼႂ်းၸႂ်မၼ်း ပေႃးၼႆၸိုင်ၼႆ ၵူၼ်းၵေႃႉၼႆႉ မၼ်းတေဝူၼ်ႉထၢၼ်ႇႁိုဝ် ၽွင်ႈဝႃႈမၼ်းၶႂ်ႈယွမ်ထၢၼ်ႇႁိုဝ်။ ႁိူၺ်း သိုင်ၸိူဝ်ႉဝႃႈၵဝ်ယွမ် ပေႃးၼႆၸိုင်ၼႆ ၵဝ်တေလီထိုင်ထၢၼ်ႇႁိုဝ်ၽွင်ႈ။ သိုင်ၸိူဝ်ႉဝႃႈၵဝ်ယွမ် ပေႃးၼႆၸိုင်ၼႆ ဝၼ်းမိူဝ်ႈၼႆႉ ၵူၼ်းတႅၼ်းမႃးထၢင်ႇလဵၵ်ႉၵဝ် ၵူၼ်းတႅၼ်းမႃးသေႇၵေႉၵဝ် ၵူၼ်းတႅၼ်းမႃးဝႃႈႁင်းၵဝ်ၼႆ ၶဝ်တေယုၵ်ႉယွင်ႈၵဝ်ထိုင်ထၢၼ်ႇႁိုဝ်ၽွင်ႈ။ ဢၼ်ၼႆႉၼႃႇ တွင်ႈတေလႆႈတင်ႈပဝ်ႉမၢႆ ယိင်ႈယိင်ႈယႂ်ႇယႂ်ႇၵွၼ်ႇ မၼ်းထိုင်ၸွင်ႇၵႆႉၸၢင်ႈယွမ်လႆႈ။ တွင်ႈမီးယိူင်းဢၢၼ်းတႅၼ်းဝႃႈ ၸႅင်ႈလႅင်းၵွၼ်ႇ မၼ်းထိုင်ၸွင်ႇၵႆႉယွမ်လႆႈ ၸွင်ႇမႅၼ်ႈမႅၼ်ႈၶႃႈ။ မိူၼ်ၵၼ်ၼႃႇၶႃႈ ဝၼ်းမိူဝ်ႈၼႆႉ ထၢမ်မႃးဝႃႈ ၵူႈၵေႃႉမီးယိူင်းဢၢၼ်းပဝ်ႉမၢႆ ဢၼ်ၸႅင်ႈလႅင်းယူႇၶႃႈႁႃႉ။ ၼႄႈၼွၼ်း မီးယိူင်းဢၢၼ်းပဝ်ႉမၢႆ ၸွင်ႇမႅၼ်ႈမႅၼ်ႈၶႃႈ။ ပေႃးဢမ်ႇမီး ဢမ်ႇၽႅဝ်မႃးတီႈၼႂ်းလၢႆႉသူတ်းလႆႈ၊ ပေႃးဢမ်ႇမီး ဢမ်ႇၽႅဝ်မႃးတီႈၼႂ်းႁွင်ႈဢၼ်ၼႆႉလႆႈၶႃႈ ၸွင်ႇမႅၼ်ႈမႅၼ်ႈၶႃႈ။ တႄႉ မၼ်းၸႅင်ႈလႅင်းတႄႉယူႇႁႃႉ၊ ႁဵတ်းတွၼ်ႈတႃႇၽႂ်ၽွင်ႈ။ ဝၼ်းမိူဝ်ႈၼႆႉ ႁဝ်းမႃးသွၵ်ႈႁႃၸွမ်းၵၼ်ၶႃႈ ပီႈၼွင်ႉၶဝ်။ တူဝ်ၶႃႈၵေႃႉၼိုင်ႈၶႃႈ ပဵၼ်ၵူၼ်းၼိုင်ႈၵေႃႉ တႅၼ်းဝႃႈ ပေႃးထၢမ်ဝႃႈ ႁဵတ်း Success More ယွၼ်ႉပိူဝ်ႈဢီႈသင်ၼႆၼေႃႈ၊ ႁဵတ်း Success More ယွၼ်ႉပိူဝ်ႈဝႃႈ တႃႇတေမၢၵ်ႈမီး တွၼ်ႈတႃႇတေမီးငိုၼ်းယၢင်ႇလဵဝ်ႁႃႉ။ ဢမ်ႇၸႂ်ႈၶႃႈ ပီႈၼွင်ႉၶဝ်၊ ဢမ်ႇၸႂ်ႈၶႃႈ။ ႁဵတ်းၼႆ ပေႃးၼႆၸိုင်ၼႆ ၶေႃႈၵႂၢမ်းတႅၼ်းဝႃႈ မၢၵ်ႈမီးလႄႈမီးငိုၼ်း ဢၼ်ဝႃႈၼႆႉ ပိူဝ်ႈတႃႇတေလႆႈၵိၼ်ၶဝ်ႈၵူၺ်း ဢမ်ႇၸႂ်ႈၶႃႈႁႃႉ။ ပဵၼ်ၵူၼ်းမၢၵ်ႈမီးၵေႃႈ ၵိၼ်ၶဝ်ႈၼိုင်ႈတႃႇ၊ ပဵၼ်ၵူၼ်းမၢၵ်ႈမီးၵေႃႈ ၵိၼ်ၶဝ်ႈသၢမ်တႃႇ၊ ပဵၼ်ၵူၼ်းတႅၼ်းဝႃႈ မၢၵ်ႈမီးႁႅင်းႁႅင်းၵေႃႈ ၵိၼ်ၶဝ်ႈသၢမ်တႃႇ ၼိုင်ႈဝၼ်း မိူၼ်ၵၼ်ၵူၺ်း ဢမ်ႇၸႂ်ႈၶႃႈႁႃႉ။ မၢၵ်ႈမီးလိုဝ်ႈ မၢၵ်ႈမီးၵေႃႈ ၵိၼ်ၶဝ်ႈၼိုင်ႈဝၢၼ်ႇတေႃႇၼိုင်ႈဝၢၼ်ႇ မၼ်းၵေႃႈဢိမ်ႇမိူၼ်ၵၼ် ဢမ်ႇၸႂ်ႈၶႃႈႁႃႉ။ ၵွပ်ႈၼႆလႄႈၼႆ ပဝ်ႉမၢႆတႅၼ်းဝႃႈ ၶႃႈမႃးႁဵတ်းသၢင်ႈ Success More ၼႆႉ ဢမ်ႇၸႂ်ႈၶႄႈတွၼ်ႈတႃႇတူဝ်ၸဝ်ႈၵဝ်ႇယၢင်ႇလဵဝ်ၶႃႈ ပီႈၼွင်ႉၶဝ်၊ ဢမ်ႇၸႂ်ႈၶႄႈတွၼ်ႈတႃႇတူဝ်ၸဝ်ႈၵဝ်ႇယၢင်ႇလဵဝ်ၶႃႈ။ မီးၵူၼ်းၵေႃႉၼိုင်ႈၶႃႈၼေႃႈ ဢႃႇယုလဵၵ်ႉ လႄႈယဝ်ႉၵေႃႈ ဢမ်ႇလႆႈယူႇၸွမ်းပေႃႈၸွမ်းမႄႈၶႃႈ၊ ဢမ်ႇလႆႈယူႇၸွမ်းပေႃႈၸွမ်းမႄႈမႃး ၸဵမ်မိူဝ်ႈလဵၵ်ႉ ၼၼ်ႉလႄႈၼႄႇ။ ၶႂ်ႈယူႇၸွမ်းပေႃႈၸွမ်းမႄႈမႃး ၸဵမ်မိူဝ်ႈလဵၵ်ႉ တႄႇဝႃႈ လူၺ်ႈတီႈဝႃႈ ပၢႆးမၢၵ်ႈမီးၵေႃႈဢမ်ႇလီ ယဝ်ႉၵေႃႈၶိုၼ်းၼႄႇ ၵူႈယၢင်ႇၵူႈမဵဝ်း ၶိုဝ်းမၼ်းဢမ်ႇလီဢႃႈၼေႃႈ၊ မၼ်းဢမ်ႇသပ်ႉပွတ်ႉပၼ်ၵူၼ်းၵေႃႉၼၼ်ႉလႆႈဢႃႈ၊ လုၵ်ႈဢွၼ်ႇ မၼ်းဢမ်ႇသပ်ႉပွတ်ႉပၼ်လုၵ်ႈဢွၼ်ႇၵေႃႉၼၼ်ႉလႆႈ။ ယဝ်ႉၵေႃႈၶိုၼ်းၼႄႇ မိူဝ်ႈၽွင်းယၢမ်းဢမ်ႇသပ်ႉပွတ်ႉပၼ်လုၵ်ႈဢွၼ်ႇၵေႃႉၼၼ်ႉၼၼ်ႉၼႄႇ သမ်ႉ လုၵ်ႈဢွၼ်ႇၵေႃႉၼၼ်ႉ မၼ်းၶႂ်ႈလဵပ်ႈႁဵၼ်းႁႅင်းၼႃႇ၊ မၼ်းၶႂ်ႈၶိုၼ်ႈႁဵၼ်းႁႅင်းၼႃႇ၊ မၼ်းၶႂ်ႈၶိုၼ်ႈႁဵၼ်းႁႅင်းၼႃႇၶႃႈ။ လႄႈ လုၵ်ႈဢွၼ်ႇၵေႃႉၼၼ်ႉၵေႃႈ ၶတ်းၸႂ်၊ လုၵ်ႈဢွၼ်ႇၵေႃႉၼၼ်ႉ ၶႅၼ်ႇလိၵ်ႈပႄႇၸႃႉၶႃႈ။ တႄႇပေႃႈၶဝ်မႄႈၶဝ် လႆႈယူႇမိူင်းထႆး လႆႈႁဵတ်းၵၢၼ် လႆႈႁႃငိုၼ်း။ မၼ်းဢွၵ်ႇမႃးၵႂၢမ်းထၢမ် တီႈၼႂ်းႁူဝ်မၼ်းၶႃႈ ပီႈၼွင်ႉၶဝ်။ မၼ်းလိူမ်ႈထၢမ်မႃးဝႃႈ လဵပ်ႈႁဵၼ်းပိူဝ်ႈတႃႇတေလႆႈဢီႈသင်ၽွင်ႈ။ မၼ်းလိူမ်ႈထၢမ်မႃးဝႃႈ ၶတ်းၸႂ်ပိူဝ်ႈတႃႇတေလႆႈဢီႈသင်ၽွင်ႈၼႆၶႃႈဢေႃႈ။ ၶေႃႈၵႂၢမ်းမၼ်းၵွင်ႉမႃးတီႈၼႂ်းႁူဝ် ၵူႈယၢင်ႇၵူႈမဵဝ်းဢႃႈၶႃႈ။ လႄႈ လုၵ်ႈဢွၼ်ႇၵေႃႉၼၼ်ႉၵေႃႈ ပဵၼ်တူဝ်ၶႃႈမိူၼ်ၵၼ်။ ၼိုင်ႈဝၼ်းတေႃႇၼိုင်ႈဝၼ်း ဢႃႇယုယႂ်ႇမႃးၶႃႈ၊ လူၺ်ႈတီႈဢမ်ႇယၢမ်ႈႁၼ်ၼႃႈမႄႈ။ ပေႃးၶႂ်ႈသိုပ်ႇၾူၼ်း ပေႃးၶႂ်ႈလၢတ်ႈတေႃႇ ပေႃးၼႆၸိုင်ၼႆ တွင်ႈၶီႇသင်ႇၵေႇ ယဝ်ႉၵေႃႈ မႃးၽႅဝ်တီႈၼႂ်းဝဵင်း ယဝ်ႉၵေႃႈ မႃးပၼ်ငိုၼ်းပိူၼ်ႈႁႄႉ ယဝ်ႉၵေႃႈ ၶိုၼ်းၼႆ လၢတ်ႈတေႃႇၵၼ် လၢတ်ႈတေႃႇတီႈၾူၼ်း မႃးၶၢတ်ႈၾူၼ်းပိူၼ်ႈႁႄႉ ယဝ်ႉၵေႃႈ ၶိုၼ်းၼႆ ႁိမ်ၾူၼ်းပိူၼ်ႈႁႄႉ လၢတ်ႈတေႃႇၵၼ်ၼၼ်ႉလႄႈၼႄႇ။ ပဝ်ႉမၢႆဢၼ်မၼ်းယိင်ႈယႂ်ႇလိူဝ်သေပိူၼ်ႈ တီႈၼႂ်းပဝ်ႉမၢႆၶွင်မၼ်းၵေႃႈ ၶိုဝ်းပဵၼ် ပိူဝ်ႈတႃႇတေဢွင်ႇၵျွင်း ပိူဝ်ႈတႃႇတေဢွင်ႇလိၵ်ႈ ပိူဝ်ႈတႃႇတေမီးငိုၼ်းဝႆးဝႆး ႁႂ်ႈပေႃးလႆႈယူႇၸမ်ပေႃႈယူႇၸမ်မႄႈၶႃႈ။ ဢမ်ႇၸႂ်ႈဝႃႈ ပိူဝ်ႈတႃႇတေလႆႈမီးငိုၼ်းဝႆးဝႆး ႁႂ်ႈမီးငိုၼ်း ႁႂ်ႈမၼ်းပေႃးပဵၼ်သထေးမႁႃႇသဵတ်ႉထီႇၵႂႃႇ ၸိူင်ႉၼၼ် ဢမ်ႇၸႂ်ႈၶႃႈ ပီႈၼွင်ႉၶဝ်။ ပဝ်ႉမၢႆၶွင်ၶႃႈၵေႃႈ ပဵၼ်ၼၼ်ႉ။ ဢမ်ႇၸႂ်ႈဝႃႈ ပိူဝ်ႈတႃႇတေပဵၼ်သထေးမႁႃႇသဵတ်ႉထီႇၵႂႃႇ ယႂ်ႇယႂ်ႇလူင်လူင်ႁႅင်းႁႅင်း ဢမ်ႇၸႂ်ႈၶႃႈ။ တႄႇဝႃႈ ပဵၼ်ႁိုဝ်ၵေႃႈယဝ်ႉဢႃႈ သမ်ႉဝႃႈလႆႈၵိၼ်ၶဝ်ႈၵပ်းထူဝ်ႇၼဝ်ႈၵေႃႈယဝ်ႉ သွၼ်ႁႂ်ႈလႆႈယူႇၸွမ်းပေႃႈ သွၼ်ႁႂ်ႈလႆႈၵိၼ်ၵုမ်းမႄႈဢႃႈ သွၼ်ႁႂ်ႈလႆႈၵႂႃႇၸွမ်းၶဝ်ဢႃႈ သွၼ်ႁႂ်ႈလႆႈၵႂႃႇလွင်းၶဝ်ႈၵၢပ်ႇၸွမ်းၶဝ် သွၼ်ႁႂ်ႈလႆႈၵႂႃႇႁဵတ်းၵၢၼ်ၸွမ်းၶဝ်ၼႆႁႄႉၵေႃႈၼႆ တင်ႈတႄႇလဵၵ်ႉ ၶႃႈမီးပဝ်ႉမၢႆဢၼ်ၼႆႉမႃးတင်ႈတႄႇလဵၵ်ႉ ၶႃႈမီးၸႂ်ဢၼ်ၼႆႉမႃးတင်ႈတႄႇလဵၵ်ႉၶႃႈဢေႃႈ။ လႄႈ ယဝ်ႉၵေႃႈၶိုၼ်းၼႄႇ ၵၢၼ်ဢမ်ႇတွၼ်ႉယၢမ်ႈပတိသဵတ်ႇဢီႈသင်ႁႂ်ႈပွၵ်ႈ ၶတ်းၸႂ်ၶႃႈ ပီႈၼွင်ႉၶဝ် ၶတ်းၸႂ်တဵမ်တီႈ ၶတ်းၸႂ်လူၺ်ႈတီႈဝႃႈ ၵၢၼ်ၼႆႉၼႆ သမ်ႉဝႃႈမၼ်းၸႂ်ႈ ပႆႇပႃးၵိုင်ႇငၢမ်ႇၵၼ်တင်းဢႃႇယုတူဝ်ၸဝ်ႈၵဝ်ႇႁႄႉတႃႉၵေႃႈ ႁဵတ်းၵူႈယၢင်ႇၵူႈမဵဝ်း ပိူဝ်ႈတႃႇတေလႆႈယူႇၸွမ်းပေႃႈ ႁဵတ်းၵူႈယၢင်ႇၵူႈမဵဝ်း ပိူဝ်ႈတႃႇတေလႆႈယူႇၸွမ်းမႄႈၶႃႈဢေႃႈ။ ဝၼ်းမိူဝ်ႈၼႆႉ သိုင်ၸိူဝ်ႉဝႃႈ ပီႈၼွင်ႉၶဝ် မီးၶႄႈပဝ်ႉမၢႆ မီးၶႄႈယိူင်းဢၢၼ်း တွၼ်ႈတႃႇတူဝ်ၸဝ်ႈၵဝ်ႇ တေလႆႈမၢၵ်ႈမီး တေလႆႈၼုင်ႈ တေလႆႈဝႆ တေလႆႈၼုင်ႈၶူဝ်းပရႅၼ်းၶႅမ်ႉၶႅမ်ႉ မီးလႆႈၶႃႈဢေႃႈ။ တႄႇမၼ်းဢၢတ်ႈၸႃႇတေပႆႇပႃးယိင်ႈယႂ်ႇ ထိုင်ထၢၼ်ႇဢၼ်ပဵၼ်ပဝ်ႉမၢႆ တႅၼ်းဝႃႈ ႁဝ်းၶႂ်ႈႁႂ်ႈပေႃႈႁဝ်းမႄႈႁဝ်း ႁဝ်းၶႂ်ႈႁႂ်ႈပေႃႈႁဝ်းမႄႈႁဝ်း ယႃႇပေႁဵတ်းၵၢၼ်ယၢပ်ႇဢႃႈ၊ ဢမ်ႇၶႂ်ႈတူၺ်းၶဝ်ႁဵတ်းၵၢၼ်ယၢပ်ႇဢႃႈဝႃႈ။ တူၺ်းၶဝ်ႁဵတ်းၵၢၼ်ယၢပ်ႇယဝ်ႉ ႁႂ်ႈဢမ်ႇၵႃးယဝ်ႉၵေႃႈ ၼိုင်ႈဝၼ်းတေႃႇၼိုင်ႈဝၼ်းၼႆႉ ယႃႇလိုမ်းၶႃႈဝႃႈ ဢႃႇယုၶဝ်ယႂ်ႇမႃးတိၵ်းတိၵ်းဢႃႈ။ သၽႃႇဝၶွင်မိူင်းၵူၼ်းၶႃႈ ပီႈၼွင်ႉၶဝ် ဢမ်ႇၶႂ်ႈယၢၼ်ၵေႃႈ တေလႆႈယၢၼ်၊ မီးလၢႆလၢႆၵေႃႉ တီႈၼႂ်းႁွင်ႈၼႆႉလႄႈ တီႈၼႂ်းလၢႆႉသူတ်းၶႃႈၼေႃႈ။ မၢင်ၵေႃႉ မၢင်ၵေႃႉ ဢမ်ႇမီးပေႃႈ ဢမ်ႇမီးမႄႈၵေႃႈ ဢမ်ႇပဵၼ်သင်ၶႃႈ ပဵၼ်ႁႅင်းၸႂ် ၼၼ်ႉလႄႈၼႄႇ။ တႄႉ ၶႂ်ႈႁႂ်ႈၵူႈၵေႃႉၸိူဝ်းတႄႉၼေႃႈ မီးပေႃႈမီးမႄႈၼႆၼႆႉ တူဝ်ၸဝ်ႈၵဝ်ႇ တွင်ႈတေလႆႈတင်ႈပဝ်ႉမၢႆ တွင်ႈတေလႆႈတင်ႈယိူင်းဢၢၼ်း ၵမ်းသိုဝ်ႈဝႃႈ ႁဝ်းမႃးႁဵတ်း သၵ်ႉသႅတ်ႉမေႃးၼႆႉ ဢမ်ႇၸႂ်ႈဝႃႈ တွၼ်ႈတႃႇတူဝ်ၸဝ်ႈၵဝ်ႇၵေႃႉလဵဝ်ၶႃႈ။ ၸမ်တီႈၶႃႈဝႃႈ ၸွင်ႇၸႂ်ႈၶႃႈႁိုဝ်။ ၶိုၼ်းမေးဝူၼ်ႉတူၺ်းမႄႈတူဝ်ၸဝ်ႈၵဝ်ႇၶႃႈလူး။ ၶႃႈတိုၵ်ႉတွင်းလႆႈယူႇၶႃႈ။ ပိူၼ်ႈႁဵတ်းပွႆးသၢင်ႇလွင်းၼေႃႈ၊ ပိူၼ်ႈႁဵတ်းပွႆးသၢင်ႇလွင်း ပဵၼ်ပွႆးပဵၼ်လမ်း ၶဝ်ႈဝႃႇဢွၵ်ႇဝႃႇ ၸႃႉၵႂႃႇၸိူဝ်းၼႆႉ ပိူၼ်ႈယဵပ်ႉၶူဝ်းမူႇၸုမ်းၼေႃႈ၊ တီႈၼႂ်းဝၢၼ်ႈႁဝ်း ပိူၼ်ႈယဵပ်ႉၶူဝ်းမူႇၸုမ်း။ တႄႇဝႃႈ မႄႈၶႃႈ ဢမ်ႇၸႂ်ႈဝႃႈ ဢမ်ႇၶႂ်ႈၼုင်ႈၶူဝ်းလီၶူဝ်းၶႅမ်ႉ လႄႈ မႄႈၶႃႈၵေႃႈ ဢမ်ႇၸႂ်ႈဝႃႈ ဢမ်ႇၶႂ်ႈၵႂႃႇပွႆး ဢမ်ႇၶႂ်ႈၵႂႃႇလမ်း ဢမ်ႇၸႂ်ႈၶႃႈ ပီႈၼွင်ႉၶဝ်။ ၶႂ်ႈၵႂႃႇပွႆး ၶႂ်ႈၵႂႃႇလမ်း ၶႂ်ႈၼုင်ႈၶူဝ်းတႆးလီလီ ၶႂ်ႈယဵပ်ႉၶူဝ်းတႆး တႄႉၼေႃႈ ႁၢင်ႈလီမၼ်း။ တႄႇၶဝ်ဢမ်ႇမီးငိုၼ်းငႆႈ၊ ၶဝ်ဢမ်ႇမီးငိုၼ်း ပိူဝ်ႈတႃႇတေယဵပ်ႉၶူဝ်းမႂ်ႇမႂ်ႇၶႃႈ ပီႈၼွင်ႉၶဝ်။ ၶဝ်ၶႂ်ႈၵႂႃႇၼွၼ်းၵျွင်းမိူၼ်ပိူၼ်ႈၶႃႈ ဢႃႇယုၶဝ်ယႂ်ႇမႃး။ တႄႇၶဝ်ဢမ်ႇပႆႇပႃးမီးၵူၼ်း တႄႉၼေႃႈ တေမႃးပုတ်ႈတိၼ်တႅၼ်းမိုဝ်းၶဝ်လႆႈငႆႈ။ ၶဝ်ၶႂ်ႈၵႂႃႇၶဝ်ႈၼႃႈဢွၵ်ႇတႃၸွမ်းပိူၼ်ႈၶဝ်။ တႄႇမိူဝ်ႈၶဝ်ၵႂႃႇဢွၵ်ႇ ၶဝ်ႈၼႃႈဢွၵ်ႇတႃၸွမ်းပိူၼ်ႈၼႆၼႆႉ ၶဝ်ဢမ်ႇၶိုၼ်းလႆႈႁႅင်းၼႃႇ ပၼ်ၼႆ ၶဝ်ဢၼ်ပဵၼ်ၶူဝ်းၼုင်ႈတၢင်းဝႆႉၶဝ်ၵေႃႈ မၼ်းဢမ်ႇတဵမ်ထူၼ်ႈ၊ ၶူဝ်းၼုင်ႈတၢင်းဝႆႉၵေႃႈ ဢမ်ႇတဵမ်ထူၼ်ႈ၊ ၶဝ်လႆႈၼႃႈလဵၵ်ႉမႃးၶႃႈဢေႃႈ။ ဝၼ်းမိူဝ်ႈၼႆႉ ၵူႈၵေႃႉႁဵတ်း သၵ်ႉသႅတ်ႉမေႃး ၵူႈၵေႃႉၸွင်ႇမီးၽွင်ႈၵေႃႈ ဢမ်ႇႁူႉ မၢင်ပွၵ်ႈမၢင်လႂ်မႃးၼႆၼႆႉ ၸႂ်တူၵ်းႁႅင်းႁႅင်းၼႆ ၸွင်ႇမီးၶႃႈ၊ ၸွင်ႇမီးၶႃႈ။ မၢင်ပွၵ်ႈမၢင်လႂ်မႃး ႁဝ်းၸႂ်တူၵ်း၊ မၢင်ပွၵ်ႈမၢင်လႂ်ၸႂ်လဵၵ်ႉ၊ မၢင်ပွၵ်ႈမၢင်လႂ်မႃး ဢိူဝ်ႈ ႁဵတ်းသင်လႆႈတၢင်းလႆႈၵေႃႈ ႁမ်ႉၶိုၼ်းၶတ်းၸႂ် ႁဵတ်းသင်လႆႈၵေႃႈ ၵပ်းသိုပ်ႇယိုၼ်ႈမႅင်ႇပၼ် တိုဝ်ႉတၢင်းၵူၼ်းၵေႃႈဢမ်ႇလႆႈ။ တႄႇဝႃႈ ဢၼ်ႁဝ်းလႆႈထူပ်းပၼ်ႁႃၼႆႉၼႆၶႃႈ ၶႂ်ႈလၢတ်ႈၼႄပီႈၼွင်ႉၶဝ်ဝႃႈ မၼ်းပႆႇပႃးယိင်ႈယႂ်ႇ မၼ်းပႆႇပႃးၼႃႈလီဢၢႆ ထိုင်ထၢၼ်ႇ ဢၼ်ပဵၼ်ပေႃႈမႄႈႁဝ်းလႆႈထူပ်းမႃး။ ၵွပ်ႈၼႆလႄႈၼႆႉ ၸမ်ၶဝ်ႈဝႃႇ တီႈၶဝ်ႈဝႃႇ ပေႃႈမႄႈႁဝ်း ၶဝ်ၵေႃႈၶႂ်ႈၵႂႃႇယူႇ ၶဝ်ၵေႃႈၶႂ်ႈၵႂႃႇလူႇၵႂႃႇဝႆႈ ၶဝ်ၵေႃႈၶႂ်ႈၼုင်ႈသိူဝ်ႈၶူဝ်းတႅၼ်းဝႃႈလီ ဢၼ်ၶႅမ်ႉမၼ်းမိူၼ်ၵၼ်။ တႄႇဝၼ်းမိူဝ်ႈၼႆႉဢႃႈ တူဝ်ၸဝ်ႈၵဝ်ႇတိူမ်တဵမ်ပၼ် တူဝ်ၸဝ်ႈၵဝ်ႇထႅမ်ပၼ် ၸၢတ်ႈပၢၼ်ၶဝ် ႁႂ်ႈမၼ်းလီၶိုၼ်ႈယဝ်ႉႁႃႉ။ ႁဝ်းတွင်ႈရိူမ်ႈတူၼ်ႈထၢမ်တူဝ်ၸဝ်ႈၵဝ်ႇၶိုၼ်းၶႃႈ။ ႁဝ်းတွင်ႈႁဵတ်းယွၼ်ႉပိူဝ်ႈတွၼ်ႈတႃႇမႄႈ ယွၼ်ႉပိူဝ်ႈတွၼ်ႈတႃႇပေႃႈ ၸိူင်ႉၼင်ႇၼႆၶႃႈဢေႃႈ။ ႁဝ်းတွင်ႈႁဵတ်းၸိူင်ႉၼင်ႇၼႆၵွၼ်ႇၶႃႈ။ ယဝ်ႉၵူႈၵေႃႉၶႃႈလူး ၸွင်ႇမီးပဝ်ႉမၢႆလႄႈ ၸွင်ႇမီးယိူင်းဢၢၼ်း မိူၼ်ၸိူင်ႉၼင်ႇၶႃႈၽွင်ႈၶႃႈ။ ၸွင်ႇမီးၶႃႈ။ ၸွင်ႇၶႂ်ႈႁႂ်ႈပေႃႈ ၶႂ်ႈႁႂ်ႈမႄႈ လႆႈယူႇၵိၼ်ၶျၢမ်းသႃႇ၊ ၸွင်ႇၶႂ်ႈႁႂ်ႈပဵၼ်ၸိူင်ႉၼင်ႇၼၼ်ၶႃႈႁိုဝ်။ ၶႂ်ႈႁႂ်ႈပဵၼ်ၶႃႈဢေႃႈ။ လႄႈ ၸွင်ႇၶႂ်ႈႁႂ်ႈတူဝ်ၸဝ်ႈၵဝ်ႇၼႆႉ ပဵၼ်ၵူၼ်းၵႅၼ်ႇၼွၼ်း လွင်ႈယႂ်ႇတွၼ်ႈတႃႇပေႃႈ လွင်ႈယႂ်ႇတွၼ်ႈတႃႇမႄႈ ႁႅမ်ၵႃႈ ပဵၼ်တီႈပိုင်ႈဢိင် ပဵၼ်တီႈဢႃးၵူဝ်း တွၼ်ႈတႃႇပေႃႈ တွၼ်ႈတႃႇမႄႈ ၸွင်ႇၶႂ်ႈပဵၼ်ၶႃႈ။ ၶႂ်ႈႁႂ်ႈပီႈၼွင်ႉၶဝ် တႅမ်ႈဢွၵ်ႇမႃး တီႈၼႂ်းပပ်ႉပီႈၼွင်ႉၶဝ်ၶႃႈ။ ယၢမ်းၼႆႉ ၼၼ်ႉလႄႈၼႄႇ မီးၶၢဝ်းယၢမ်း 2 ၼႃးထီး ၶႂ်ႈႁႂ်ႈပီႈၼွင်ႉၶဝ် တႅမ်ႈဢွၵ်ႇမႃးမူတ်းမူတ်း။ ႁဝ်းၶိုၼ်းၵႂႃႇထႅင်ႈၼႃႈၶႃႈၼေႃႈ။ ၶႂ်ႈႁႂ်ႈပီႈၼွင်ႉၶဝ် တႅမ်ႈဢွၵ်ႇမႃးဝႃႈ ပဝ်ႉမၢႆတူဝ်ၸဝ်ႈၵဝ်ႇ ထႅင်ႈ 3 လိူၼ် ပဝ်ႉမၢႆပဵၼ်ဢီႈသင်ၽွင်ႈ လႄႈ ႁဵတ်းယွၼ်ႉပိူဝ်ႈဢီႈသင်ၽွင်ႈ၊ ယိူင်းဢၢၼ်းတွၼ်ႈတႃႇတီႈလႂ် ယိူင်းဢၢၼ်းတွၼ်ႈတႃႇၽႂ် ယိူင်းဢၢၼ်းတွၼ်ႈတႃႇၽႂ် ႁဵတ်းတွၼ်ႈတႃႇၽႂ် လွင်ႈယႂ်ႇၵႃႈႁိုဝ်ၽွင်ႈ မီးၵႂၢမ်းမၢႆၸိူင်ႉႁိုဝ်ၽွင်ႈ ၶႂ်ႈႁႂ်ႈတႅမ်ႈဢွၵ်ႇမႃးၵူႈၵေႃႉၶႃႈ တႅမ်ႈၵူႈၵေႃႉၶႃႈၼေႃႈ။ တေပၼ်ၶၢဝ်းယၢမ်းပီႈၼွင်ႉၶဝ် 2 ၼႃးထီးၶႃႈ။ ဝၼ်းမိူဝ်ႈၼႆႉ ထွမ်ႇသဵင်ႁူဝ်ၸႂ်တူဝ်ၸဝ်ႈၵဝ်ႇၶိုၼ်းၶႃႈၼေႃႈ။ ႁဝ်းၵူႈၵေႃႉ ႁဝ်းဢွၼ်ၵၼ်ႁဵတ်းၵၢၼ်လၢႆးလိူၼ်လၢႆးဝၼ်းမႃး၊ ႁဝ်းၵူႈၵေႃႉ ဢွၼ်ၵၼ်ႁဵတ်းၵၢၼ်ပိူၼ်ႈမႃး၊ ႁဝ်းထွမ်ႇၵႂၢမ်းပေႃႈလဵင်ႉမႄႈလဵင်ႉမႃး ၼမ်ႁႅင်းၼႃႇ။ မၼ်းထိုင်ၶၢဝ်းယၢမ်းဢေႃႈ၊ မၼ်းထိုင်ၶၢဝ်းယၢမ်းဢေႃႈ ႁဝ်းတေလႆႈထွမ်ႇသဵင်ႁူဝ်ၸႂ်တူဝ်ၸဝ်ႈၵဝ်ႇၶႃႈ ပီႈၼွင်ႉၶဝ်။ မၼ်းထိုင်ၶၢဝ်းယၢမ်းဢေႃႈ ႁဝ်းတေလႆႈဝူၼ်ႉတွၼ်ႈတႃႇပေႃႈတွၼ်ႈတႃႇမႄႈ။ မၼ်းထိုင်ၶၢဝ်းယၢမ်းဢေႃႈ ႁဝ်းတွင်ႈတေလႆႈၶတ်းၸႂ်၊ ႁဝ်းတွင်ႈတေလႆႈတူင်ႉတိုၼ်ႇ၊ ႁဝ်းတွင်ႈတေလႆႈတင်ႈပဝ်ႉမၢႆ တွၼ်ႈတႃႇပေႃႈ တွၼ်ႈတႃႇမႄႈ တွၼ်ႈတႃႇၵူၼ်းတီႈဢၼ်ဝႃႈႁဝ်းႁၵ်ႉၶႃႈ ပီႈၼွင်ႉၶဝ်။ တႅမ်ႈဢွၵ်ႇမႃး ႁႂ်ႈမၼ်းဢွၵ်ႇမႃးၸၢၵ်ႇတီႈၼႂ်းၸႂ်ၶႃႈ။ ဝူၼ်ႉႁၼ်ၼႃႈပေႃႈ ၼႃႈမႄႈ ဝူၼ်ႉႁၼ်ၶႃႈ။ ၶၢဝ်းယၢမ်း 2 ၼႃးထီး ဢၼ်ၼႆႉ မၼ်းပဵၼ်ၶၢဝ်းယၢမ်းတီႈဢၼ်ဝႃႈ မီးၵႃႈၶၼ်တွၼ်ႈတႃႇပီႈၼွင်ႉၶဝ်ၶႃႈဢေႃႈ။ ပီႈၼွင်ႉၶဝ်ပၼ်ၶၢဝ်းယၢမ်းပေႃႈလဵင်ႉမႄႈလဵင်ႉ၊ ပီႈၼွင်ႉၶဝ်ပၼ်ၶၢဝ်းယၢမ်းၵူၼ်းတီႈဢၼ်ဝႃႈ ဢမ်ႇဝႆႉၵႃႈၶၼ်ပီႈၼွင်ႉၶဝ်မႃး ၼမ်ႁႅင်းၼႃႇ။ တႄႇဝၼ်းမိူဝ်ႈၼႆႉ 2 ၼႃးထီး ၶႂ်ႈႁႂ်ႈပီႈၼွင်ႉၶဝ်ပၼ်ၶၢဝ်းယၢမ်း ႁႂ်ႈတႅမ်ႈဢွၵ်ႇမႃးမူတ်းမူတ်း။ တူဝ်ၸဝ်ႈၵဝ်ႇ ၶႂ်ႈပဵၼ်ၸၼ်ႉတမ်ႇၼႅင်ႇဢီႈသင်ၽွင်ႈ၊ ၶႂ်ႈမီးလၢႆးလႆႈၵႃႈႁိုဝ်ၽွင်ႈ၊ ႁဵတ်းတွၼ်ႈတႃႇၽႂ်ၽွင်ႈ။ ဝူၼ်ႉထိုင်ၵူၼ်းတီႈဢၼ်ဝႃႈႁဝ်းႁၵ်ႉၶႃႈ ပီႈၼွင်ႉၶဝ်။ ႁဵတ်းတွၼ်ႈတႃႇၵူၼ်းတီႈဢၼ်ဝႃႈႁဝ်းႁၵ်ႉၶႃႈ။ ထွမ်ႇသဵင်ႁူဝ်ၸႂ်တူဝ်ၸဝ်ႈၵဝ်ႇၶႃႈ။ ႁဝ်းထွမ်ႇၵႂၢမ်းပိူၼ်ႈမႃးၼမ်ႁႅင်းၼႃႇ။ ႁဝ်းတွင်ႈပဵၼ်ၸဝ်ႈၶွင်ၸၢတ်ႈပၢၼ်တူဝ်ၸဝ်ႈၵဝ်ႇၶႃႈ။ ဢူဝ်ႇၶေႇ။ ၸွင်ႇပႃးတႅမ်ႈယဝ်ႉၶႃႈႁိုဝ်။ ၼႆႉမီးၽႂ်တႅမ်ႈယဝ်ႉၽွင်ႈ ယုၵ်ႉမိုဝ်းတူၺ်းဢိတ်းၶႃႈ။ ဢူဝ်ႇၶေႇ တႅမ်ႈႁႂ်ႈယဝ်ႉၶႃႈၼေႃႈ ဝႃႈ ပဝ်ႉမၢႆတူဝ်ၸဝ်ႈၵဝ်ႇ ထႅင်ႈ 3 လိူၼ်ၼႆႉ ပဵၼ်ဢီႈသင်ၽွင်ႈ၊ ယိူင်းဢၢၼ်းႁဵတ်းတွၼ်ႈတႃႇၽႂ်ၽွင်ႈ၊ မၼ်းလွင်ႈယႂ်ႇၵႃႈႁိုဝ်၊ မၼ်းလွင်ႈယႂ်ႇထိုင်ထၢၼ်ႇႁိုဝ်။ ပေႃးဝႃႈႁဝ်းဢမ်ႇလႆႈပဝ်ႉမၢႆဢၼ်ၼႆႉ ပေႃးႁဝ်းဢမ်ႇၽႅဝ်ပဝ်ႉမၢႆဢၼ်ၼႆႉ ပေႃးဝႃႈႁဝ်းဢမ်ႇလႆႈၵႂႃႇတွၼ်ႈတီႈဝႃႈႁဝ်းယိူင်းဢၢၼ်းဝႆႉၼႆႉ မၼ်းတေပဵၼ်ဢီႈသင်မႃးၽွင်ႈဢႃႈ။ မၼ်းမီးၵႂၢမ်းမၢႆတွၼ်ႈတႃႇၸၢတ်ႈပၢၼ်တူဝ်ၸဝ်ႈၵဝ်ႇၵႃႈႁိုဝ်ၶႃႈ။ ဢူဝ်ႇၶေႇ လီၶႃႈၼေႃႈ။ ဢေႃႈၶႃႈ ၸိူဝ်းတီႈဝႃႈတႅမ်ႈဝႆႉ တႅမ်ႈယဝ်ႉ ယုၵ်ႉမိုဝ်းတူၺ်းဢိတ်းၶႃႈ။ ဢေႃႈ ပႆႇဝႃႈယဝ်ႉလီ ဢေႃႈၶႃႈ။ ဢူဝ်ႇၶေႇ မိူဝ်ႈၽွင်းယၢမ်းၵူႈၵေႃႉတႅမ်ႈ မိူဝ်ႈၽွင်းယၢမ်းၵူႈၵေႃႉပၼ်ၶၢဝ်းယၢမ်း 2 ၼႃးထီးၼႆႉၼႆ ၶႂ်ႈႁႂ်ႈၵူႈၵေႃႉပၼ်ၶၢဝ်းယၢမ်းလူၺ်ႈတီႈလုၵ်ႉၸၢၵ်ႇၸႂ်မႃးၶႃႈၼေႃႈ။ တီႈၼႂ်း ဝႃႈ ႁူမ်းပရူဝ်ႇၵျႅၵ်ႉ တီႈၼႂ်းလၢႆႉသူတ်းၵေႃႈၼႆ တႅမ်ႈလႆႈၶႃႈ။ တႅမ်ႈလူင်းတီႈၼႂ်းပပ်ႉတူဝ်ၸဝ်ႈၵဝ်ႇလႆႈ။ ပႄႉတႅမ်ႈလူင်းမႃးမူတ်းမူတ်းဝႃႈ ၶိုဝ်းယၢမ်းၼႆႉ ၵူၼ်းတီႈၼႂ်းလၢႆႉသူတ်းၼိုင်ႈ ၶႅၼ်းတေတိူဝ်းႁူႉလီၶႃႈဢေႃႈ။ ႁဵတ်းသင်လႃႇ တင်းလႆႈႁဵတ်းၵၢၼ်ပိူၼ်ႈပႅတ်ႈဝႆႉၼေႃႈ။ မၢင်ၵေႃႉ မၢင်ၵေႃႉယူႇတီႈၼႂ်းၵၢၼ်ႁႄႉၵေႃႈ ၶိုၼ်းထွမ်ႇ ၶႂ်ႈပီႈၼွင်ႉၶဝ်ဝူၼ်ႉထိုင်ၶႃႈၼေႃႈ။ ၵူၼ်းတီႈၼႂ်းႁဝ်းႁၵ်ႉ ၵူၼ်းတီႈၼႂ်းပီႈၼွင်ႉၶဝ် ၶႂ်ႈႁႂ်ႈလႆႈလီ ၶႂ်ႈႁႂ်ႈလႆႈပဵၼ် ၸႃႉၵႃႈၸိူဝ်းၼႆႉ။ ဢူဝ်ႇၶေႇ လီၶႃႈၼေႃႈ။ ယုမ်ႇယမ်ဝႃႈ ၵူႈၵေႃႉတေတႅမ်ႈယဝ်ႉၶႃႈၼေႃႈ။ ၸွင်ႇပႃးယဝ်ႉၶႃႈႁိုဝ်။ ယဝ်ႉယဝ်ႉၶႃႈၼေႃႈ။ ၾင်ႇတၢင်းၼႆႉ ၸွင်ႇပႃးယဝ်ႉၶႃႈ။ ပေႃးယဝ်ႉ ယုၵ်ႉမိုဝ်းတူၺ်းဢိတ်းၶႃႈ။ ၾင်ႇတၢင်းၼႆႉၶႃႈလူး ၸွင်ႇပႃးယဝ်ႉၶႃႈႁိုဝ်။ ပေႃးယဝ်ႉ ယုၵ်ႉမိုဝ်းတူၺ်းဢိတ်းၶႃႈ။ ဢူဝ်ႇၶေႇ လႄႈ မီးၵေႃႉလႂ်ၽွင်ႈ တီႈဝႃႈ ၶဝ်ႈထိုင် ဢႃႇရူမ်ႇ ၶႂၢမ်းႁူႉသိုၵ်း၊ မီးၵေႃႉလႂ်ၽွင်ႈ တီႈဝႃႈ ၶဝ်ႈထိုင် ယိူင်းဢၢၼ်း ပဝ်ႉမၢႆ ၶွင်တူဝ်ၸဝ်ႈၵဝ်ႇ ႁၼ်ၸႅင်ႈလႅင်းတႄႉတႄႉၼႆ ၸွင်ႇမီးၶႃႈ။ ယုၵ်ႉမိုဝ်းတူၺ်းဢိတ်းၶႃႈ။ ဢေႃႈ ဢူဝ်ႇၶေႇ ၸႅင်ႈလႅင်း ၼၼ်ႉလႄႈၼႄႈ။ လႄႈ ၸွင်ႇမီးၽွင်ႈ ၵူၼ်းတီႈဝႃႈ ၶႂ်ႈမႃးယိုၼ်ႈမႅင်ႇပၼ် တီႈၼိူဝ်ၶဵင်ႇၼႆႉ ပရမၢၼ်းၼိုင်ႈၵေႃႉၶႃႈၼေႃႈ။ ၼိုင်ႈၵေႃႉ တီႈဝႃႈ တိူဝ်ႉတႄႉတႄႉ ဝႆႉၸႂ်ဝႃႈ တီႈၼႂ်း ဝႃႈ ပရူဝ်ႇၵျႅၵ်ႉ ဝႆႉၸႂ်ဝႃႈ ၵူၼ်းတီႈဝႃႈ ယူႇတၢင်းၼွၵ်ႈၼႆႉ မၼ်းပဵၼ်ပေႃႈပဵၼ်မႄႈ ပဵၼ်ၵူၼ်းတီႈဝႃႈ ႁဝ်းႁၵ်ႉၶႂ်ႈၵေႃႉၼႆႉ ၶႂ်ႈမႃးလၢတ်ႈၼႄ တီႈၼိူဝ်ၶဵင်ႇၼႆႉ ၸွင်ႇမီးၶႃႈ။ ယွၼ်းၽိတ်ႈမွၵ်ႇ ၶိုၼ်ႈမႃးၼိူဝ်ၶဵင်ႇ ၼိုင်ႈၵေႃႉၶႃႈ။ ဢူဝ်ႇၶေႇ ၶိုၼ်ႈမႃးလႆႈၶႃႈၼေႃႈ။ ယွတ်ႈသဵင်တူပ်းမိုဝ်းလင်လင်ၶႃႈ။ မႂ်ႇသုင်ၵူႈၵေႃႉၶႃႈ။ ၸိုဝ်ႈတႄႉၵေႃႈ ႁွင်ႉၶမ်းမၼ်ႈၶႃႈ။ ၸႃႇတိယူႇတၢင်းလႃႈသဵဝ်ႈ တၢင်းဝၢၼ်ႈၵုင်းသႃႇၶႃႈ။ ဝၼ်းမိူဝ်ႈၼႆႉၵေႃႈၼႆႉ ထႅင်ႈ 3 လိူၼ်တၢင်းၼႃႈၼႆႉ ယိူင်းဢၢၼ်းပဵၼ်ၸၼ်ႉတမ်ႇၼႅင်ႇၵူဝ်းၶႃႈဢေႃႈ။ လၢႆးလႆႈ 30,000 ဝၢတ်ႇ တေႃႇလိူၼ်ငိုၼ်းထႆး။ တွၼ်ႈတီႈဝႃႈ တေမီး မိူၼ်ၸိူင်ႉယိူင်းဢၢၼ်း တွၼ်ႈတႃႇၽႂ်လႃႇၼႆႉ တွၼ်ႈတႃႇတေယူတ်းယႃမႄႈၶႃႈဢေႃႈ။ မႄႈယူႇလီၶႃႈ မႄႈပဵၼ်တၢႆၽၢၵ်ႇဝႆႉၼႆႉ ၶႂ်ႈသူင်ႇငိုၼ်းမိူဝ်းႁႂ်ႈမႄႈ ပေႃးလႆႈယူတ်းယႃတူဝ်ၸဝ်ႈၵဝ်ႇ ၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ၶႂ်ႈတႅၼ်းၼီႈၶႃႈဢေႃႈ။ မီးၼီႈလႄႈ ဢမ်ႇၶႂ်ႈမႄႈ ၶႂ်ႈႁႂ်ႈမႄႈပဵင်းပေႃးၸႂ်ဝႃႈ ယူႇတီႈမိူင်းထႆးၵေႃႈ တင်းတိုၵ်ႉသူင်ႇငိုၼ်းမိူဝ်းလႆႈ ႁဵတ်းၼႆ မႄႈမိူဝ်ႈဢွၼ်တၢင်း မႄႈပဵၼ်ၵူၼ်းတီႈဝႃႈ ႁဵတ်းၵၢၼ်ၶႅၼ်ႇ တႄႇမိူဝ်ႈလဵဝ် မႄႈဢမ်ႇႁဵတ်းၵၢၼ်လႆႈၼႆၼႆႉ ၶႃႈၶႂ်ႈၶိုၼ်းၸွႆႈထႅမ်မႄႈၸိူင်ႉၼႆဢေႃႈ။ ယဝ်ႉၵေႃႈ ၶႂ်ႈ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈဢွၼ်တၢင်း မႄႈၼႆႉ လႆႈထွၵ်ႈၶႃႈၶိုၼ်ႈၵျွင်းမႃး မႄႈဢမ်ႇပၼ်ႁႂ်ႈၼႃႈလဵၵ်ႉ ၸိူင်ႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈၶႂ်ႈမႄႈၶိုၼ်းယူႇလီ ယုမ်ႇယမ်ၵမ်းသိုဝ်ႈ တၢႆၽၢၵ်ႇတႄႉၵေႃႈ ႁႂ်ႈပေႃးဝႃႈႁၢႆ မၼ်းၵေႃႈဢမ်ႇႁၢႆ တႄႇဝႃႈၵေႃႈ ၶႂ်ႈမၼ်းပဵင်းပေႃးၸႂ်ဝႃႈ မၼ်းလႆႈယႃ ၸိူင်ႉၼႆၶႃႈဢေႃႈ။ ႁႄႉၵေႃႈ မၼ်းၸမ်ပဵၼ်လူဝ်ႇလႆႈသူင်ႇမိူဝ်းၶႃႈဢေႃႈ။ သိုင်ႈၸိူဝ်ႉဝႃႈ မီးသုၼ်ႇတိုဝ်ႉတၢင်းၼေႃႈ၊ မီးသုၼ်ႇတိုဝ်ႉတၢင်းၵေႃႈ ၶႂ်ႈယွၼ်းသူးပၼ် မႄႈၶမ်းမၼ်ႈၶဝ်မိူၼ်ၵၼ် ႁဵတ်းသင်လႃႇၼႆ မၼ်းပဵၼ်သၽႃႇဝၶွင်မိူင်းၵူၼ်း မိူၼ်ၸိူင်ႉဢၼ်မိူဝ်ႈၵႆႈဝႃႈ ဝူၼ်ႉထိုင်ၶိုၼ်း ဝူၼ်ႉထိုင်ၶိုၼ်းဢႃႈၼႃႇ။ သိုင်ႈၸိူဝ်ႉဝႃႈ မီးသုၼ်ႇတိုဝ်ႉတၢင်း ပိူဝ်ႈတႃႇတေလႆႈလၢတ်ႈၶေႃႈၵႂၢမ်းတီႈမႄႈ ၼိုင်ႈၶေႃႈ သိုင်ႈၸိူဝ်ႉဝႃႈ မီးသုၼ်ႇတိုဝ်ႉတၢင်း ပိူဝ်ႈတႃႇတေလႆႈလၢတ်ႈယၢမ်းၼႆႉ ၼၼ်ႉၼႃႇၼႆ။ သိုင်ႈၸိူဝ်ႉဝႃႈ မႄႈတိုၵ်ႉတူၺ်းဝႆႉတီႈၼႂ်းလၢႆႉသူတ်းၵေႃႈလီ လိုမ်းၼၼ်ႉၵေႃႈ ဝူၼ်ႉဝႃႈ မႄႈတိုၵ်ႉယူႇဝႆႉတီႈၼႂ်းၼႆႉ ပေႃးၼႆၸိုင် ၶႂ်ႈလၢတ်ႈဢီႈသင်ၽွင်ႈ ၼိုင်ႈၶေႃႈ။ ၶႂ်ႈလၢတ်ႈဝႃႈ ႁၵ်ႉမႄႈၶႃႈဢေႃႈ ႁဵတ်းၼႆၶႃႈ ယႃႇဝူၼ်ႉၽိတ်းၼိူဝ်မႄႈ။ မိူဝ်ႈမႄႈပဵၼ်မႃးၼႆႉၼႆႉ မႄႈတေလႃႇၶႃႈ ပဵၼ်ၸိူင်ႉႁိုဝ်ၵေႃႈ ၶႃႈႁၼ်ၽိတ်းၸိူင်ႉၼႆ ႁႄႉၵေႃႈ ၶႃႈၶႂ်ႈၶိုၼ်းလၢတ်ႈဝႃႈ ၶႃႈႁၵ်ႉမႄႈသေပိူၼ်ႈၶႃႈ။ ဢူဝ်ႇၶေႇ ယုမ်ႇယမ်ဝႃႈ ႁဵတ်းပဵၼ်လႆႈၼႄႈၼွၼ်းၶႃႈ။ ၸွင်ႇဢၢပ်ႈႁဵတ်းပဵၼ်လႆႈၶႃႈ။ ဢူဝ်ႇၶေႇ လဵဝ်ၵမ်းၼႃႇ ၶိုၼ်ႈမႃးထႅင်ႈၵမ်း လဵဝ်ႁပ်ႉၽလင်းၵွၼ်ႇ။ ပေႃးဝႃႈၶႃႈၼပ်ႉ 1 ထိုင် 3 ပေႃးၼႆၸိုင် ၼႆလၢတ်ႈဝႃႈ ႁဵတ်းပဵၼ်လႆႈ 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 ၼႆသၢမ်ၵမ်းၶႃႈၼေႃႈ။ ၸွင်ႇတေလႆႈၶႃႈ။ ဢူဝ်ႇၶေႇ ၼိုင်ႈ သွင် သၢမ် ႁဵတ်းပဵၼ်လႆႈ ႁဵတ်းပဵၼ်လႆႈ။ ဢူဝ်ႇၶေႇ။ ဢူဝ်ႇၶေႇ ယိၼ်းၸူမ်းၶွပ်ႈၸႂ်တႄႉတႄႉၶႃႈ။ လႄႈ ယုမ်ႇယမ်ဝႃႈ မီးလၢႆလၢႆၵေႃႉၵေႃႈၼႆ ၶဝ်ႈထိုင်ဢႃႇရူမ်ႇၶႂၢမ်းႁူႉသိုၵ်းမိူၼ်ၵၼ်။ ၵေႃႈ မိူဝ်ႈၽွင်းယၢမ်းၶဝ်မီးၸၢတ်ႈပၢၼ်ယူႇတီႈၼႂ်းမိူင်းၶူင်းၵၢင်လူင်ၼႆႉၼႆ ႁဝ်းတွင်ႈတေလႆႈပဵၼ်ၵူၼ်းတႅၼ်းၼႃႈၵတ်ႉၶႅၼ်ႇတွၼ်ႈတႃႇၶဝ်ၶႃႈဢေႃႈ။ ႁဵတ်းသင်လႃႇ တႅမ်ႈဢွၵ်ႇမႃးသဵၼ်ႈၸိုဝ်ႈမၼ်းၶႃႈ။ လႄႈ ၵူၼ်းဢၼ်ၶႂ်ႈဢွင်ႇမၢၼ်ၸွမ်းၵၼ်ၶႃႈ ပီႈၼွင်ႉၶဝ် ဢူၺ်းၵေႃႉ ႁူမ်ႈပဵၼ်ႁူမ်ႈတၢႆ လိုမ်းၼၼ်ႉၵေႃႈ ၽၢတ်ႉၼိူဝ်ႇ ယၢမ်ႈႁဵတ်းၵၢၼ်ပၢႆးမၢၵ်ႈမီးၸွမ်းၵၼ် ယၢမ်ႈၵႃႉၶၢႆၸွမ်းၵၼ် ယၢမ်ႈလုၺ်းၸၢတ်ႈပၢၼ်ၸွမ်းၵၼ်ဝႃႈ ၸႃႉၵႃႈၸိူဝ်းၼႆႉ တႅမ်ႈဢွၵ်ႇမႃးမူတ်းမူတ်းၶႃႈ။ ၸွင်ႇတေလႆႈၶႃႈဢေႃႈ။ ဢူဝ်ႇၶေႇ ပၼ်ၼၼ်ႉၵေႃႈၼႆ ၶႃႈတေပၼ်ၶၢဝ်းယၢမ်းပီႈၼွင်ႉၶဝ် 1 ၼႃးထီးၼေႃႈ။ ၶၢဝ်းယၢမ်းမၼ်းတေဢမ်ႇပေႃးမီးၼမ် 1 ၼႃးထီး ႁႂ်ႈပီႈၼွင်ႉၶဝ် တႅမ်ႈဢွၵ်ႇမႃး တႅမ်ႈဢွၵ်ႇမႃးၶႃႈ။ ယႃႇဝူၼ်ႉတႅၼ်းၶႃႈ ပီႈၼွင်ႉၶဝ်။ ၽႄၵုမ်ႇၵူၼ်းႁႂ်ႈတႅမ်ႈဢွၵ်ႇမႃး ၵမ်းသိုဝ်ႈဝႃႈ ၵူၼ်းဢၼ်ဝႃႈ ပီႈၼွင်ႉ ဢဝ်ၵူၼ်းတီႈဢၼ်ဝႃႈ ပီႈၼွင်ႉၶဝ်ၶႂ်ႈႁႂ်ႈၶဝ်ဢွင်ႇမၢၼ် တွင်ႈရိူမ်ႈတူၼ်ႈဢၼ်ၼႆႉၵွၼ်ႇ။ တႅၼ်းတီႈႁဝ်းတေၵႂႃႇရိူမ်ႈတူၼ်ႈ ၸၢၵ်ႇတီႈဢၼ်ပဵၼ် တီႈၼႂ်းၾဵတ်ႉပုၵ်ႉ တီႈၼႂ်းလၢႆႉသူတ်း တီႈၼႂ်းသင်သိင်ႇႁၢင်ႈႁိင်ႇ ၸိူဝ်းၼႆႉၼႆႉ ႁဝ်းရိူမ်ႈတူၼ်ႈၸၢၵ်ႇတီႈဢၼ်ဝႃႈ ႁဝ်းၶႂ်ႈႁႂ်ႈၶဝ်ဢွင်ႇမၢၼ်ၵွၼ်ႇ။ ႁဝ်းရိူမ်ႈတူၼ်ႈၸၢၵ်ႇၵူၼ်းတီႈဢၼ်ဝႃႈ ႁဝ်းႁၵ်ႉၶဝ်ၵွၼ်ႇ။ တႅမ်ႈဢွၵ်ႇမႃးတၢင်းတႂ်ႈၼႆႉ ၼမ်ၼမ်သေၵမ်းၶႃႈၼေႃႈ။ တႅမ်ႈတီႈၼႂ်းၵုမ်ႇၵေႃႈ တီႈၼႂ်းလၢႆႉသူတ်းၵေႃႈၼႆ တႅမ်ႈၸွမ်းလႆႈၶႃႈ။ ဢူဝ်ႇၶေႇ တႅမ်ႈၼႆႉ မၢႆထိုင်ဝႃႈ တႅမ်ႈတီႈၼႂ်းပပ်ႉတူဝ်ၸဝ်ႈၵဝ်ႇၶႃႈၼႃႇ၊ ဢမ်ႇၸႂ်ႈတီႈၼႂ်းၶွမ်ႇမႅၼ်ႉၶႃႈၼႃႇ။ ဢူဝ်ႇၶေႇ တႅမ်ႈဢွၵ်ႇမႃးလႆႈၶႃႈၼႃႇ။ ယႃႇဝူၼ်ႉတႅၼ်းၶႃႈ။ သိုင်ႇၸူဝ်ႈၶဝ်လႆႈတိုဝ်ႉတၢင်း ဢၼ်ပဵၼ် success more ပေႃးၼႆၸိုင်ၼႆ ၼႄႉၼွၼ်းတမ်းၸႂ်လႆႈၵမ်းသိုဝ်ႈ ၶဝ်တိုၼ်းဢွင်ႇမၢၼ်လႆႈ။ သိုင်ႇၸူဝ်ႈၶဝ်လႆႈႁဵတ်းၸွမ်းၼႃႈၵၢၼ်ၼႆႉ ပေႃးၼႆၸိုင်ၼႆ ၼႄႉၼွၼ်းတမ်းၸႂ်လႆႈၵမ်းသိုဝ်ႈ ၶဝ်တေမီးၸၢတ်ႈပၢၼ်တီႈဢၼ်လီၶိုၼ်ႈ။ မိူၼ်ၸိူင်ႉၼင်ႇ တူဝ်ၸဝ်ႈၵဝ်ႇၶႂ်ႈႁႂ်ႈတူဝ်ၸဝ်ႈၵဝ်ႇဢွင်ႇမၢၼ်၊ တူဝ်ၸဝ်ႈၵဝ်ႇႁၵ်ႉပေႃႈႁၵ်ႉမႄႈ၊ ၼႄႉၼွၼ်း ၶဝ်ၵေႃႈႁၵ်ႉပေႃႈႁၵ်ႉမႄႈ၊ ၶဝ်ၵေႃႈၶႂ်ႈႁႂ်ႈပေႃႈၶဝ်မႄႈၶဝ်လႆႈယူႇလီၵိၼ်ဝၢၼ်၊ ၶဝ်ၵေႃႈၶႂ်ႈတွပ်ႇတႅၼ်းၵုင်ႇမုၼ်ပေႃႈမႄႈၶဝ်။ ၵွပ်ႈၼႆလႄႈၼႆႉ တႅမ်ႈဢွၵ်ႇမႃးမူတ်းမူတ်း၊ တႅမ်ႈဢွၵ်ႇမႃးယၢမ်းၼႆႉၵမ်းသိုဝ်ႈၶႃႈၼေႃႈ။ ယႃႇပေဝူၼ်ႉတႅၼ်းၽႂ်ႁႄၵေႃႉ၊ တႅမ်ႈဢွၵ်ႇမႃး တႅမ်ႈၸိုဝ်ႈၵူၺ်းၵေႃႈလႆႈၶႃႈၼေႃႈ။ ဢူဝ်ႇၶေႇ တႅမ်ႈလႆႈၶႃႈၼႃႈ၊ ၽႂ်လႆႈၼမ် ႁႂ်ႈပိူၼ်ႈဢၢၼ်းပၼ်သူးၼႃႈ။ ဢူဝ်ႇၶေႇ ယႃႇဝူၼ်ႉတႅၼ်းၶႃႈၼႃႈ။ ၼႄႉၼွၼ်းတမ်းၸႂ်လႆႈၵမ်းသိုဝ်ႈ ပေႃးၶဝ်လႆႈႁပ်ႉႁူႉဢၼ်ပဵၼ်ၶူင်းၵၢၼ် Success More၊ ပေႃးၶဝ်လႆႈတိုဝ်ႉတၢင်းဢၼ်ၼႆႉ ပေႃးၶဝ်လႆႈႁဵတ်းၸွမ်းလွၵ်းၽႅၼ်ၵၢၼ် ပေႃးၼႆၸိုင်ၼႆ ၶဝ်တိုၼ်းတေဢွင်ႇမၢၼ်တီႈၼႂ်း Success More။ ႁိူၺ်း ၸၢတ်ႈပၢၼ်ႁဝ်းလီၶိုၼ်ႈၵေႃႉလဵဝ်ဢမ်ႇလႆႈ၊ ႁဝ်းတွင်ႈႁဵတ်းႁႂ်ႈဢူၺ်းၵေႃႉႁဝ်းၵေႃႈၵႂႃႇၸွမ်းႁဝ်း၊ ႁဝ်းတွင်ႈႁဵတ်းႁႂ်ႈၵူၼ်းတီႈဢၼ်ႁူမ်ႈၼႃႈၵၢၼ်ၸွမ်းႁဝ်းၵေႃႈၵႂႃႇၸွမ်းႁဝ်းၵမ်းလဵဝ်။ ပီႈၼွင်ႉႁဝ်းႁႃႉ မိူၼ်တင်းၶဝ်ၵေႃႈယၢမ်ႈတုၵ်ႉၶ ၶဝ်ယၢမ်ႈမႃးပိုတ်ႇၸႂ်ၸွမ်းႁဝ်း၊ ႁဝ်းၵေႃႈတွင်ႈတေလႆႈၸုင်ၶဝ်ႁႂ်ႈၶိုၼ်ႈၵႂႃႇလၢႆလဵဝ်။ ၵွပ်ႈၼႆလႄႈၼႆ ယႃႇဝူၼ်ႉတႅၼ်းၶဝ်ၶႃႈ ပီႈၼွင်ႉၶဝ်။ တႅမ်ႈဢွၵ်ႇမႃးသဵၼ်ႈၸိုဝ်ႈ တႅမ်ႈဢွၵ်ႇမႃးၸိုဝ်ႈၶဝ်တင်း တီႈၼႂ်းပပ်ႉလိၵ်ႈၶွင်ပီႈၼွင်ႉၶဝ်ၵူႈၵေႃႉၶႃႈ။ ဢူဝ်ႇၶေႇ လဵဝ်ၶႃႈၼေႃႈ။ ယုမ်ႇယမ်ဝႃႈ ၵူႈၵေႃႉတေတႅမ်ႈဢွၵ်ႇမႃးလႆႈတင်းၼမ်တင်းလၢႆၶႃႈ ပီႈၼွင်ႉၶဝ်။ ၼႆ မီးၽႂ်ၵေႃႉလႂ်ၽွင်ႈ တႅမ်ႈဝႃႈ တႅမ်ႈမႃးလႆႈ 10 ၵေႃႉ၊ 10 ၵေႃႉလူင်းတႂ်ႈ၊ 10 ၵေႃႉလူင်းတႂ်ႈ၊ 10 ၵေႃႉလူင်းတႂ်ႈ၊ 10 ၵေႃႉၶိုၼ်ႈၼိူဝ်၊ 10 ၵေႃႉၶိုၼ်ႈၼိူဝ်၊ 15 ၵေႃႉၶိုၼ်ႈၼိူဝ်။ ဢေႃႈ 10 ၵေႃႉၶိုၼ်ႈၼိူဝ်။ ပၼ်ၼၼ်ၵေႃႈ ၽိတ်ႈမွၵ်ႇမႃးတၢင်းၼိူဝ်ၶဵင်ႇၼႆႉဢိတ်း ၶႂ်ႈႁႂ်ႈမႃးလၢတ်ႈၼႄပၼ်ဝႃႈ တႅမ်ႈမႃးလၢႆၵေႃႉၽွင်ႈ ၼၼ်ႉလႄႈၼႆႉ တႅမ်ႈဢွၵ်ႇမႃးလၢႆၵေႃႉၽွင်ႈၼႆ ၶႂ်ႈမႃးလၢတ်ႈၼႄပၼ်ဝႃႈ လၢႆၵေႃႉၼႆ ၵႅင်ႈၵၼ် ၼႆၶႃႈၼႃႈ။ ဢူဝ်ႇၶေႇ ၵေႃႉတႅမ်ႈဝူၼ်ႉဝႃႈ တူဝ်ၸဝ်ႈၵဝ်ႇၼမ်လိူဝ်သေပိူၼ်ႈ လၢႆၵေႃႉၶႃႈ။ မီးယူႇ 12 ၵေႃႉၶႃႈ။ ဢေႃႈ လႆႈဝူၼ်ႉၸွမ်းၶႃႈ ၶႃႈဝႃႈ မိူၼ်ၸိူင်ႉဝႃႈ ပေႃးဝႃႈၶဝ်လႆႈထူပ်းတိုဝ်ႉတၢင်းလီလီ မိူၼ်ၸိူင်ႉၼင်ႇတူဝ်ၸဝ်ႈၵဝ်ႇတႄႉတႄႉ ဢူဝ်ႈ ယုမ်ႇယမ်လႃႈ မိူၼ်ၸိူင်ႉဝႃႈ မီးၸႂ်ၶႂ်ႈဢွင်ႇမၢၼ်ၵမ်းသိုဝ်ႈ မိူၼ်ၸိူင်ႉဝႃႈ ႁႂ်ႈပေႃးထူပ်းတိုဝ်ႉတၢင်း မိူၼ်ၸိူင်ႉၸဝ်ႈၵဝ်ႇၼႆႉၼႆ တႅမ်ႈသိုဝ်ႈၸိုဝ်ႈလူင်းၵေႃႈပဵၼ် တီႈဝႃႈ ပေႃးဝႃႈၶဝ်ထူပ်းတိုဝ်ႉတၢင်းလႆႈယဝ်ႉၼႆ တွၼ်ႈတီႈၶဝ်ႁၵ်ႉပေႃႈမႄႈၶဝ်ၸိူင်ႉႁိုဝ်လႄႈၵေႃႈ ၸွႆႈထႅမ် မိူၼ်ၸိူင်ႉၼင်ႇၶႃႈ မိူၼ်ၸိူင်ႉၼင်ႇႁူဝ်ၼႃႈၶဝ်ၵေႃႈ ဢၼ်ၸွႆႈထႅမ်ၸုင်ၸၼ်ႁဝ်းယူႇၸမ်ၼႆၼႆႉၶႃႈဢေႃႈ။ ဢူဝ်ႇၶေႇ ၼၼ်ႉလႄႈၼႄႈ လႄႈ ဝၼ်းမိူဝ်ႈၼႆႉ ပေႃးဝႃႈၵူႈၵေႃႉတႅမ်ႈသဵၼ်ႈၸိုဝ်ႈယဝ်ႉ ပေႃးၼႆၸိုင်ၼႆ တႅမ်ႈသဵၼ်ႈၸိုဝ်ႈၼႆႉ မၢႆထိုင်ဝႃႈ ႁဝ်းတေၵႂႃႇယိုၼ်ႈမႅင်ႇပၼ်တိုဝ်ႉတၢင်းၵူၼ်းၵေႃႉၼၼ်ႉ ၼၼ်ႉလႄႈၼႄႈ။ ၵွပ်ႈၼႆလႄႈၼႆႉ ႁဝ်းတွင်ႈတေလႆႈတႅမ်ႈသဵၼ်ႈၸိုဝ်ႈၵွၼ်ႇ။ ၼႆႉ မိူၼ်ၸိူင်ႉၼွင်ႉၸၢႆးၵွၼ်ႇလႅင်းဝႃႈ ဝၼ်းမိူဝ်ႈၼႆႉ ပေႃးဝႃႈႁဝ်းတႅမ်ႈသဵၼ်ႈၸိုဝ်ႈ ပေႃးၼႆၸိုင်ၼႆ တႅၼ်း ၼွၵ်ႈလိူဝ်သေ ႁဝ်းတေဢမ်ႇဝူၼ်ႉတႅၼ်းၶဝ်ႁႅမ်ၵႃႈ ႁဝ်းတွင်ႈတေလႆႈႁပ်ႉႁူႉတီႈၼႂ်းပၢႆးဝူၼ်ႉၶွင်ႁဝ်းၵမ်းလဵဝ်ဝႃႈ ၶဝ်တေလႆႈဢီႈသင်ၵႂႃႇၽွင်ႈ တီႈၼႂ်း Success More ၶဝ်လူဝ်ႇဢီႈသင်ဝႆႉၽွင်ႈ Success More ပၼ်ဢီႈသင်ၶဝ်လႆႈၽွင်ႈ တီႈၼႂ်းၸၢတ်ႈပၢၼ်ၶွင်ၶဝ် တီႈဢၼ်ၶဝ်လူဝ်ႇ ၼၼ်ႉလႄႈၼႆႉ ႁဝ်းတွင်ႈတေလႆႈဝူၼ်ႉၸွမ်းၸိူင်ႉၼင်ႇၼႆ။ တီႈၼႂ်းၵုမ်ႇတႅမ်ႈလၢႆလၢႆၵေႃႉၽွင်ႈၶႃႈ ၸွႆႈတႅမ်ႈမႃးပၼ်တၢင်းတႂ်ႈၼႆႉ ၼမ်ၼမ်သေၵမ်းလႆႈၶႃႈၼေႃႈ။ ဝူၼ်ႉတူၺ်းၶႃႈလူး ဝၼ်းမိူဝ်ႈၼႆႉ ႁဝ်းတိုၵ်ႉႁႃဝူၼ်ႉတူၺ်း 1 ၼႃးထီးၵေႃႈပဵၼ် 1 ၼႃးထီး ၸွင်ႇၸႂ်ႈၶႃႈ။ 1 ၼႃးထီးၼႆႉလႆႈ 10 ၵေႃႉၼႆၵေႃႈၵွၼ်ႇၼႆ ပေႃးဝႃႈ 10 ၼႃးထီးၼႆႉ လႆႈပၢၵ်ႇ လႆႈလၢႆၵေႃႉၶႃႈ။ 100 ၵေႃႉ ၸွင်ႇမႅၼ်ႈ မႅၼ်ႈၶႃႈ။ ပေႃးၼၼ် ပေႃး 1 ၸူဝ်ႈမူင်းၶႃႈလူး လႆႈလၢႆၵေႃႉၶႃႈ။ 600 ၵေႃႉ။ ဢူဝ်ႇၶေႇ 1 ၸူဝ်ႈမူင်း ပေႃးလႆႈ 600 ၵေႃႉၼႃႇ တႄႇတီႈၼႂ်း Success More ၼႆႉ ဢမ်ႇၸမ်ပဵၼ်တွင်ႈ 600 ၵေႃႉၵွၼ်ႇ ၸိူင်ႉၼင်ႇၼႆၶႃႈၼႃႇ။ ဢူဝ်ႇၶေႇ လႄႈ ပေႃးဝႃႈပီႈၼွင်ႉၶဝ် ၽႄၵုမ်ႇၵူၼ်းယဝ်ႉ ပေႃးၼႆၸိုင်ၼႆ ႁဝ်းၶိုၼ်းသိုပ်ႇၵႂႃႇထႅင်ႈဢၼ်ၶႃႈၼေႃႈ။ ယွၼ်းတၢင်းၸွႆႈထႅမ်ထိုင်သလၢႆးၶႃႈ။ ဢူဝ်ႇၶေႇ မႃးၶႃႈ။ ပေႃးဝႃႈပီႈၼွင်ႉၶဝ် ၽႄၵုမ်ႇၵူၼ်းယဝ်ႉ ပေႃးၼႆၸိုင် ဢၼ်ၼႆႉမၼ်းပဵၼ်ၵၢၼ်တီႈဝႃႈ ၶႃႈလႆႈလူင်းမိုဝ်းႁဵတ်းသၢင်ႈတႄႉတႄႉၵမ်းသိုဝ်ႈဝႃႈ လႄႈ ၶႃႈလႆႈၸႂ်ႉသုင်းတီႈၼႂ်းသၢႆၵၢၼ် လႄႈ ၶႃႈၵေႃႈမီးၽွၼ်းလႆႈမိူၼ်ၵၼ် ဢၼ်ၼႆႉၼႃႇ။ ႁဵတ်းသင်လႃႇၼႆ ပေႃးဝႃႈတႅမ်ႈသဵၼ်ႈၸိုဝ်ႈယဝ်ႉ တူဝ်ၸဝ်ႈၵဝ်ႇတွင်ႈတေလႆႈထွင်ႇထတ်းတူၺ်းဢဝ်သဵၼ်ႈၸိုဝ်ႈ တူဝ်ၸဝ်ႈၵဝ်ႇတွင်ႈတေလႆႈဝူၼ်ႉတူၺ်းဝႃႈ ၶဝ်လူဝ်ႇဢီႈသင်ၽွင်ႈ ယႃႇပေမီးၸႂ်တႅၼ်းဝႃႈ ႁိူၺ်း ၽီဝီႇၵဝ်ၵေႃႈ ဢမ်ႇပႆႇၶိုၼ်ႈ ၵဝ်တွင်ႈတေလႆႈႁႃၵူၼ်းၼေႃႈ ၵဝ်တွင်ႈတေလႆႈႁဵတ်းၼၼ်ၼေႃႈ ႁဵတ်းၼႆၼႆ ယႃႇပေမီးၸႂ်ၸိူင်ႉၼႆ ၸွင်ႇတေလႆႈၶႃႈဢေႃႈ။ တွင်ႈတေလႆႈမီးၸႂ်တႅၼ်းဝႃႈ ၶႂ်ႈယိုၼ်ႈမႅင်ႇပၼ်တဵမ်တီႈၶႃႈဢေႃႈ။ ဢၼ်ၼႆႉၶႃႈၼႃႇ။ လႄႈ ယဝ်ႉၵေႃႈ ၶိုၼ်းၼႄ သိုပ်ႇၵႂႃႇထႅင်ႈဢၼ်ၶႃႈၼေႃႈ။ ၽမ်ႉ ဢူဝ်ႇၶေႇ။ လႄႈ မိူဝ်ႈၽွင်းယၢမ်းပီႈၼွင်ႉၶဝ်ထူဝ်းၶိုၼ်း မိူဝ်ႈၽွင်းယၢမ်းပီႈၼွင်ႉၶဝ်ထူဝ်းႁႃ ဢၼ်ပဵၼ် ဢူၺ်းၵေႃႉၶွင်ပီႈၼွင်ႉၶဝ် လိုမ်းၼၼ်ႉၵေႃႈ ၽူႈတႅၼ်းဝႃႈ ပီႈၼွင်ႉၶဝ်တေၵႂႃႇယိုၼ်ႈမႅင်ႇပၼ်တီႈတၢင်းၼႆႉ ဢၼ်ပီႈၼွင်ႉၶဝ်တေလႆႈထူပ်းၶႃႈ။ ၶေႃႈထီႉၼိုင်ႈၵေႃႈၶိုဝ်း ၶေႃႈထၢမ်တွပ်ႇ ၸွင်ႇမႅၼ်ႈ မႅၼ်ႈၶႃႈဢေႃႈ။ ၶေႃႈထၢမ်တွပ်ႇၼႆႉ ထူပ်းမႃးတင်းၸူဝ်ႈတင်းၸၢတ်ႈလူင်ဢေႃႈဝႃႈ။ ပဵၼ်ၵူၼ်းမႂ်ႇ ပီႈၼွင်ႉၶဝ် ၸွင်ႇလႆႈထူပ်းၶေႃႈထၢမ်တွပ်ႇၶႃႈဢေႃႈ။ ၾင်ႇတၢင်းၼႆႉ ၸွင်ႇလႆႈထူပ်းၶႃႈ။ ၾင်ႇတၢင်းၼႆႉ ၸွင်ႇလႆႈထူပ်းၶႃႈ။ ထူပ်းၶေႃႈထၢမ်တွပ်ႇ။ ၶႃႈၶဝ်ၵေႃႈ တွပ်ႇဝႃႈ ၽႅဝ်ယၢမ်းၼႆႉ ယင်းတိုၵ်ႉလႆႈထူပ်းၶေႃႈထၢမ်တွပ်ႇမိူၼ်ၵၼ်ၶႃႈ။ ပေႃးပဵၼ်ၸိူင်ႉၼႆ ပေႃးၼႆ ပီႈၼွင်ႉၶဝ် ဢမ်ႇလူင်းလႅၼ်ႇၶေႃႈထၢမ်တွပ်ႇ ၸွင်ႇတေလႆႈၶႃႈဢေႃႈ။ ပိူၼ်ႈထူဝ်းပႃးသေ ႁိုဝ်ဝႃႈ ပဵၼ်ထူဝ်းၵမ်းသေဝႃႈ ႁဝ်းတေမႃးဢႃးထိတ်ႉ ဢႃးထိတ်ႉႁႂ်ႈပႂ်ႉၵမ်းၼႆ ၸွင်ႇတေလႆႈၶႃႈ။ ပႂ်ႉၵမ်းၼႃႇ ၽုၼ်ႉသႃႇဢုၵ်ႉၵမ်းႁႂ်ႈလႆႈၶႃႈႁႃႉ။ ဢမ်ႇလႆႈ။ တွင်ႈတေလႆႈလဵပ်ႈႁဵၼ်း ႁႂ်ႈပွင်ႇၸႂ်ၶေႃႈထၢမ်တွပ်ႇ ယဝ်ႉႁႅမ်ၵႃႈ မိူဝ်ႈၽွင်းယၢမ်းထူဝ်းၶိုၼ်းၼႆႉ တိုၼ်းထူပ်းၼႄႉၼွၼ်းၶေႃႈထၢမ်တွပ်ႇ။ လႄႈ ထႅင်ႈၶေႃႈၵေႃႈၶိုဝ်း ၶေႃႈထဵင်တိုဝ်ႉတၢင်း ၵေႃႈၶိုဝ်း ၵၢၼ်ပတိသဵတ်ႇၼႆႉၼေႃႈ။ ၶေႃႈထဵင်တိုဝ်ႉတၢင်း ၶဝ်တေထဵင်တိုဝ်ႉတၢင်း ပီႈၼွင်ႉၶဝ်ၶႃႈဢေႃႈ။ ပီႈၼွင်ႉၶဝ် တွင်ႈယွမ်းႁပ်ႉႁႂ်ႈလႆႈဝႃႈ ၵူၼ်းတႅၼ်းဝႃႈ တေႁၼ်တိုဝ်ႉတၢင်း မိူဝ်ႈပီႈၼွင်ႉၶဝ် မေႃယိုၼ်ႈမႅင်ႇပၼ်တိုဝ်ႉတၢင်းၶႃႈ။ ၸွင်ႇပွင်ႇၸႂ်ၶႃႈဢေႃႈ။ တိုဝ်ႉတၢင်းၼႆႉ မၼ်းလီယူႇယဝ်ႉၼႃႇ၊ တိုဝ်ႉတၢင်းၼႆႉ မၼ်းလီယူႇယဝ်ႉ။ ၵူၺ်းၵႃႈဝႃႈၼႆႉ ယွၼ်ႉသင်လႄႈ ၵူၼ်းၵူႈၵေႃႉထဵင်၊ မၢင်ၵေႃႉထဵင်တိုဝ်ႉတၢင်းလႄႈ မၢင်ၵေႃႉသမ်ႉၶိုၼ်းဢဝ်တိုဝ်ႉတၢင်းလႃႇ။ ၵူၼ်းၵူႈၵေႃႉ ဢမ်ႇဢဝ်တိုဝ်ႉတၢင်းၵူႈၵေႃႉလႃႇ။ ၶေႃႈထၢမ်ဢွၵ်ႇမႃးၼိုင်ႈၶေႃႈ။ ႁိူၺ်း ၶႃႈၸွင်ႇလဝ်ႈၶႃႈ။ ၼႆႉပဵၼ်ပီႈၼွင်ႉၶဝ်လၢတ်ႈၶႃႈၼႃႇ။ ႁဵတ်းသင်ၵူၼ်းၵူႈၵေႃႉ သမ်ႉၶိုၼ်းၵဵၵ်ႉၶႃႈလႃႇ ဝၼ်းၼၼ်ႉ။ ၼႆႉ ဢူဝ်ႇၶေႇ ၼၼ်ႉလႄႈၼႃႇ။ လႄႈ ၶုၼ်ႁႃလူင် ပီႈၼၢင်းထူၺ်းလူႇ မီးလၢႆးလႆႈ 1 လိူၼ်ၼႆႉ 300,000 ဝၢတ်ႇ ငိုၼ်းထႆး ၶိုၼ်ႈလိူဝ်တေႃႇလိူၼ်။ ၸႂ်ႉသုင်းဢွၼ်ႇလၢႆး တင်းၶမ်ႈတင်းၶိုၼ်း မိူဝ်ႈတီႈႁဵတ်း Success More ၼႃႇ၊ မိူဝ်ႈတီႈႁဵတ်း Success More ၼႃႇ၊ ၸႂ်ႉသုင်း Facebook ၸိူဝ်းၼႆႉၼႆႉ ၸွင်ႇပၼ်ၽွၼ်းလီတွၼ်ႈတႃႇၵူၼ်းၶႃႈဢေႃႈ။ ပၼ်ၽွၼ်းလီတွၼ်ႈတႃႇၵူၼ်းဢႃႈ၊ တင်းတီႈမၼ်းပၼ်ၽွၼ်းလီတွၼ်ႈတႃႇၵူၼ်း။ ၵူၺ်းၵႃႈဝႃႈ မီးၵူၼ်းတၢင်ႇတၢင်ႇၵေႃႉဝႃႈ မိူဝ်ႈလႂ်ၵေႃႈ တူၺ်းၽူင်းတႃႇသေႇ ၸွင်ႇမီးၶႃႈဢေႃႈ။ ယင်းမီးၵူၼ်းႁၼ်ၽိတ်းၼိူဝ်ဢၼ်ၼၼ်ႉလႄႈ ႁဵၼ်းမႂ်း။ ၵႃႈပဵၼ်ၶႂ်ႈလီထၢၼ်ႇႁိုဝ်ၵေႃႈယဝ်ႉဢႃႈ ယင်းမီးၵူၼ်းတေဢမ်ႇႁၼ်လီၸွမ်းၵၢၼ်တႅၼ်းဝႃႈလီဢၼ်ၼၼ်ႉလႄႈ။ ၵွပ်ႈၼႆလႄႈၼႆႉ Success More ၵေႃႈၼင်ႇၼၼ်ၼႃႇၶႃႈ ပီႈၼွင်ႉၶဝ်၊ မီးၵူၼ်းတႅၼ်းဝႃႈႁၼ်လီလႄႈ မီးၵူၼ်းတႅၼ်းဝႃႈဢမ်ႇႁၼ်လီမိူၼ်ၵၼ်။ တႄႉၵႂၢမ်းထၢမ်ဢွၵ်ႇမႃးၼိုင်ႈၶေႃႈဝႃႈ ပီႈၼွင်ႉၶဝ်ၶိုၼ်းႁႃၵူၼ်းတႅၼ်းဝႃႈ ၶႂ်ႈႁႃၵူၼ်းတႅၼ်းဝႃႈ တေဢဝ်တိုဝ်ႉတၢင်း Success More ႁႃႉ လိုမ်းၼၼ်ႉၵေႃႈ ပီႈၼွင်ႉႁဝ်းၶဝ်ၶိုၼ်းႁႃၵူၼ်းတႅၼ်းဝႃႈ ဢမ်ႇဢဝ်တိုဝ်ႉတၢင်းႁႃႉ။ ႁႃၵူၼ်းတႅၼ်းဝႃႈဢဝ်တိုဝ်ႉတၢင်း။ ပေႃးၼၼ်ၼႆ ၸၢင်ႈလူဝ်ႇၵႂႃႇသူၼ်ၸႂ်ႁႅင်းၵူၼ်းတႅၼ်းဝႃႈဢမ်ႇဢဝ်တိုဝ်ႉတၢင်း ၸွင်ႇမႅၼ်ႈ မႅၼ်ႈၶႃႈဢေႃႈ။ ၼႆၵူၺ်းၶႃႈ ပေႃးဢမ်ႇသူၼ်ၸႂ်ၵေႃႈ မၼ်းၵေႃႈၶျိဝ်းၶျိဝ်းၵူၺ်းၶႃႈဢေႃႈ။ ၸွင်ႇမႅၼ်ႈၼၼ်ႉၶႃႈ။ ဢူဝ်ႇၶေႇ ႁဝ်းၶိုၼ်းၵႂႃႇထႅင်ႈဢၼ်ၶႃႈၼေႃႈ။ ဢၼ်ၼႆႉ မိူဝ်ႈၽွင်းယၢမ်းတႅၼ်းဝႃႈတေလႆႈထူပ်း ပေႃးဝႃႈတူဝ်ၸဝ်ႈၵဝ်ႇၵႂႃႇထူဝ်းၶိုၼ်း လႄႈ မိူဝ်ႈၽွင်းယၢမ်းထူဝ်းၶိုၼ်းၼႆႉ ႁူႉဝႃႈတူဝ်ၸဝ်ႈၵဝ်ႇတေလႆႈထူပ်းဢၼ်ၼၼ်ႉလႄႈ ၶေႃႈၾၢင်ႉၵေႃႈမီးမိူၼ်ၵၼ်။ မီးလၢႆလၢႆၵေႃႉၶႃႈ ပီႈၼွင်ႉၶဝ် ရိူမ်ႈတူၼ်ႈ ထူဝ်းၶိုၼ်းယဝ်ႉႁေၵေႃႈၼႆႉ မေႃၾၢင်ႉသတိတူဝ်ၸဝ်ႈၵဝ်ႇလၢတ်ႈဝႃႈ ၵၢၼ်ဢၼ်ၼႆႉ ဢူဝ်း တိုဝ်ႉတၢင်းဢၼ်ၼႆႉ မၼ်းပဵၼ်ၵၢၼ်တႅၼ်းဝႃႈ လူဝ်ႇလႆႈဝၢင်းၵူၼ်းၸၼ်ႉယဝ်ႉၸၼ်ႉ ၸၼ်ႉယဝ်ႉၸၼ်ႉ ၸၼ်ႉယဝ်ႉၸၼ်ႉ။ ႁိူဝ်ႉ ၵူၼ်းတႅၼ်းထွမ်ႇ ဢေႃႈ သတႅင်ဝႃႈ မၼ်းပဵၼ်ၵၢၼ်ယွၵ်ႇလႅၼ်ၵူၼ်းဢၼ်ၼႆႉ ၶဝ်ၸွင်ႇပွင်ႇၸႂ်ၽိတ်းၵႂႃႇၶႃႈဢေႃႈ။ ပွင်ႇၸႂ်ၽိတ်းၼႄႈၼွၼ်း ပွင်ႇၸႂ်ၽိတ်းၼႄႈၼွၼ်းၶႃႈ။ တႄႇၸႃႉၸႃႉ ရိူမ်ႈတူၼ်ႈၼႆႉ ႁၢမ်ႈၶိုၼ်းၵႂႃႇလၢတ်ႈဝႃႈ ႁိူၺ်း မၼ်းပဵၼ်ၵၢၼ်တႅၼ်းဝႃႈ လူဝ်ႇလႆႈဝၢင်းၵူၼ်း ၸၼ်ႉယဝ်ႉၸၼ်ႉ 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 ၼၼ်ႉၼႃႇ။ မၼ်းတွင်ႈတေလႆႈပဵၼ် တွင်ႈတေလႆႈႁဵတ်းႁႂ်ႈၵူၼ်းၼႆႉ မီးပဵၼ်ၽုင်ပဵၼ်ၽုင်ၵၼ်ၼႃႇ။ ၼႆ မၢင်ၵေႃႉ မၢင်ၵေႃႉ သမ်ႉၸိူင်ႉၼႆထႅင်ႈၵွၼ်ႇ။ ပွင်ႇၸႂ်ၸႂ်ၶႃႈဢေႃႈ။ ႁၢမ်ႈလၢတ်ႈၸိူင်ႉၼၼ်ၶႃႈ။ လႄႈ မီးလၢႆလၢႆၵေႃႉ တႅၼ်းလၢတ်ႈဝႃႈ ႁိူၺ်း ယိၼ်းၸူမ်းၶွပ်ႈၸႂ်တႄႉတႄႉၶႃႈၼႃႇ ပီႈၼႃႇ တႅၼ်းဝႃႈ ထွမ်ႇပၼ်ၶႃႈ တေႃႇပေႃးသုတ်း။ ၸွင်ႇမီးၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်တႄႉတႄႉၼႃႇၼွင်ႉ တႅၼ်းဝႃႈ ပၼ်ၶၢဝ်းယၢမ်းပီႈသပ်းလႅင်းပၼ်။ ၸွင်ႇမီးၶႃႈဢေႃႈ။ ၽယၢမ်းပဵၼ်ၽွင်ႈ ယုၵ်ႉမိုဝ်းတူၺ်းဢိတ်းၶႃႈ။ ႁိူၺ်း တၢင်းလင်တႄႉၵေႃႈ ယၢမ်ႈပဵၼ်ၶႃႈ။ ပဵၼ်ႁႃႉ ယွၼ်ႉပိူဝ်ႈဝႃႈ ယွမ်းႁပ်ႉတူဝ်ၸဝ်ႈၵဝ်ႇလႄႈ ယွၼ်းသဵင်တူပ်းမိုဝ်းလင်လင်ၶႃႈ။ လင်ႁဵၼ်းၼႆၶႃႈ လင်ႁဵၼ်းၼႆၶႃႈ။ ဢိူဝ်ႈ ၼၼ်ႉလႄႈၼႃႇ။ ဢူဝ်ႇၶေႇ ယဝ်ႉၵေႃႈ ၶေႃႈထီႉသၢမ် ဢၼ်ၵိုင်ႇလီၾၢင်ႉၶႃႈၼေႃႈ။ ဢမ်ႇလူဝ်ႇႁဵတ်းသင်ဢီႈသင်ႁႂ်ႈမဵဝ်းၼွင်ႉ ငၢႆႈဝႃႈငၢႆႈ။ ဢမ်ႇလူဝ်ႇႁဵတ်းသင်ႁႂ်ႈမဵဝ်းၼွင်ႉ သမၵ်ႉ 300 ဝၢတ်ႇၵေႃႈ ပႂ်ႉဢဝ်ဢေႈ။ ႁိူၺ်း လိုၼ်းသုတ်း ပိူၼ်ႈတေဢဝ် ဢပ်ႉလၢႆးပီႈ ဢပ်ႉလၢႆးၼွင်ႉၶဝ် တေမႃးဝၢင်းၵူၼ်းပၼ်ၼွင်ႉၶဝ် ဢွင်ႈၵူၺ်းဢေႈ။ ၸွင်ႇယၢမ်ႈလၢတ်ႈၶႃႈႁိုဝ်။ မၢင်ၵေႃႉၵေႃႈယၢမ်ႈလၢတ်ႈ မၢင်ၵေႃႉၵေႃႈဢမ်ႇယၢမ်ႈလၢတ်ႈ တႄႉၽၢင်ႉဝႆႉ ၽိူဝ်ႇတၢင်းလၢႆးႁဝ်းတေလၢတ်ႈၸိူင်ႉၼင်ႇၼႆ ၸွင်ႇၸႂ်ႈဢမ်ႇၸႂ်ႈၶႃႈဢေႃႈ။ တူဝ်ၸဝ်ႈၵဝ်ႇဢမ်ႇယၢမ်ႈလၢတ်ႈ တွင်ႈတေလႆႈၵႂႃႇသွၼ်ပၼ်တၢင်းလၢႆး တူဝ်ၸဝ်ႈၵဝ်ႇယႃႇပေလၢတ်ႈၸိူင်ႉၼင်ႇၼႆၶႃႈ။ လႄႈ ၶေႃႈထီႉသီႇၶႃႈ ပီႈၼွင်ႉၶဝ် မၢင်ၵေႃႉ မၢင်ၵေႃႉၶိုၼ်းဝႃႈ ပီႈၵေႃႈဢမ်ႇပႆႇပပ်ႉပွင်ႇၸႂ်ၵႃႈႁိုဝ် ၼွင်ႉပႂ်ႉၵႂႃႇလဵပ်ႈႁဵၼ်းဢဝ်တီႈၼႂ်းၵုမ်ႇ ႁႂ်ႈပိူၼ်ႈတေသပ်းလႅင်းပၼ်ၼွင်ႉဢေႃႈ။ ၸႂ်ႈယူႇ သပ်းလႅင်းပၼ်တႄႉၵေႃႈၸႂ်ႈ ယႃႇပေလၢတ်ႈၶေႃႈၵႂၢမ်းတႄႉဝႃႈ ပီႈၵေႃႈဢမ်ႇပႆႇပပ်ႉပွင်ႇၸႂ်ၵႃႈႁိုဝ် ယႃႇပေလွၼ်ႈၼႄပိူၼ်ႈတင်းမူတ်း ၸွင်ႇတေလႆႈၶႃႈႁိုဝ်။ ႁူဝ်မႆႉၼိုင်ႈဢိတ်း ၸွင်ႇတေလႆႈၶႃႈႁိုဝ်။ လွင်ႈတႄႉမၼ်း ဢၼ်ဝႃႈၼႆႉ သမ်ႉဝႃႈမၼ်းတေႁၢင်ႈၸႃႉထိုင်ထၢၼ်ႇႁိုဝ်ၵေႃႈယဝ်ႉ ႁူဝ်မႆႉၼိုင်ႈဢိတ်း ၸွင်ႇတေလႆႈၶႃႈ။ မၢင်ပွၵ်ႈမႃးၵေႃႈ မၢင်ပွၵ်ႈမႃးၵေႃႈ ၵွၼ်ႇလွၼ်ႈၼႄပိူၼ်ႈမူတ်းမူတ်းၵေႃႈ ႁိူၺ်း ၵဝ်တေႁဵတ်းၸွမ်းမၼ်းၼႆ ၵဝ်တေ ၼွင်ႉ ပေႃးဝႃႈၼွင်ႉၶဝ်ႈၵႂႃႇတီႈၼႂ်းၵုမ်ႇမၼ်းပႃးၼႆတႄႉၼႃႇ ၼွင်ႉတေလႆႈႁူႉ ၵဵဝ်ႇၵပ်းလူၺ်ႈလွင်ႈၶူဝ်းၶွင်ၼႆႉ ႁူဝ်ယွႆႈမၼ်း မိူဝ်ႈၽွင်းယၢမ်းၼွင်ႉၸႂ်ႉသုင်းၵေႃႈ မၼ်းတေပဵၼ်ၼႆ ပဵၼ်ၼႆ ပဵၼ်ၼႆ ပဵၼ်ၼႆ။ လႄႈ ယေႃးၵႃႇလၢႆလၢႆမဵဝ်း ပေႃးဝႃႈပီႈဢမ်ႇတၼ်းတွပ်ႇလိၵ်ႈၼွင်ႉ ပေႃးၼႆၸိုင်ၼႆ ပိူၼ်ႈတေပိုၼ်ၽႄႈပၼ်တီႈၼႂ်းၵုမ်ႇမၼ်းပႃး။ လဵဝ်ၼွင်ႉၶဝ်ႈမႃးတီႈၼႂ်းလိင်ႉဢၼ်ၼႆႉၼႃႇ ၼႆႉပိူၼ်ႈႁွင်ႉၵၢၼ်ပရူဝ်ႇမူတ်ႉႁႃႉ ၸွင်ႇႁွင်ႉၵၢၼ်ပရူဝ်ႇမူတ်ႉၶႃႈ။ ပရူဝ်ႇမူတ်ႉပၼ်ၵူၼ်းသိုဝ်ႉၸႂ်ႉသုင်းၵိၼ် ၸွင်ႇၸႂ်ႈဢမ်ႇၸႂ်ႈၶႃႈ။ ၵူၼ်းၶၢႆၶွင်လူး ပေႃးၼၼ် ၼွင်ႉ မိူဝ်ႈၼႆႉၼႆႉ မၼ်းပဵၼ် ဢီႈသင်ၵေႃႈ ႁူဝ်ၼႃႈလူင် ပီႈၼၢင်းၼူၼ်းၶမ်း တေမႃးသွၼ်ပၼ် လွၵ်းလၢႆးၶၢႆၶူဝ်းၶၢႆၶွင်ဝႃႈ၊ လွၵ်းလၢႆးၶၢႆၶူဝ်းၶၢႆၶွင်ယဝ်ႉ လွၵ်းလၢႆးသိူဝ်ႇလွၵ်းၵၢတ်ႇဝႃႈ။ ၼွင်ႉ ႁူဝ်ၼႃႈလူင် ပီႈၼၢင်းထီးလူႇ တေမႃးသွၼ်ပၼ် ၵဵဝ်ႇၵပ်းလူၺ်ႈလွင်ႈၶူဝ်းၶွင်ဝႃႈ။ ပိူဝ်ႈတႃႇၼွင်ႉတေၵႂႃႇၶၢႆၶူဝ်းၶၢႆၶွင်ၼႆႉ ၼွင်ႉပွင်ႇၸႂ်လွင်ႈၶူဝ်းၶွင်မၼ်းလႆႈ ၵွပ်ႈၼႆလႄႈ ပၢင်သွၼ်ၼႆႉ ၵေႃႈမႃးၵၢင်ၶမ်ႈထူပ်းၵၼ်ၼႃႇ။ ၼႄႈ ၼႆႉၵေႃႈပဵၼ်လွၵ်းၽႅၼ်ၵၢၼ် ၸႂ်ႈၶႃႈႁႃႉ။ ၼွင်ႉ ၶမ်ႈၼႆႉဢႃႈ တွၼ်ႈတႃႇၵူၼ်းတေမႃးႁဵတ်းၵၢၼ်လႆႈ ႁဵတ်းၵၢၼ် ပိူဝ်ႈတႃႇတေလႆႈၽွၼ်းလႆႈ ပိူဝ်ႈတႃႇတေႁဵတ်းၵၢၼ်ပၢႆးမၢၵ်ႈမီးၼႆၵေႃႈ ၼႆလၢတ်ႈလႆႈမိူၼ်ၵၼ်။ ၶမ်ႈၼႆႉ ႁူဝ်ၼႃႈလူင် ပီႈၼၢင်းၸိင်းသႃႇ တေမႃးဝၢင်းၽႅၼ်ပၼ်ဝႃႈ တေမႃးလၢတ်ႈၼႄၶေႃႈလပ်ႉ ပိူဝ်ႈတႃႇၼွင်ႉၶဝ်တေလႆႈၸၼ်ႉပွၼ်း ၸၼ်ႉသေဝႃႈ ၸၼ်ႉၵူဝ်းဢႃႈ ၸွင်ႇၶႂ်ႈႁူႉႁိုဝ်ၼႆ။ ၼၼ်ႉလႄႈၼႄႈ ပေႃးဝႃႈၶႂ်ႈႁူႉ ပေႃးၼႆၸိုင်ၼႆ ၶဝ်ႈမႃးတီႈၼႂ်းသတၢတ်ႉဢပ်ႉၼႃႇ ၼႃႇ။ ၼႆႉၵႄႈၼႃႇ ပရူဝ်ႇမူတ်ႉ လွၵ်းၽႅၼ်ၵၢၼ် ၸႂ်ႈၶႃႈႁႃႉ။ ၸွင်ႇယၢမ်ႈပရူဝ်ႇမူတ်ႉၶႃႈႁိုဝ်။ ယႃႇပေပဵၼ်ၵူၼ်းၵႅၼ်ႇဝႃႈ ႁိူၺ်း ထရိၼ်ႇၼိင်ႇ ႁမ်ႉပေႃးတီႈတႄႇ တိုၵ်ႉလၢတ်ႈတေႃႇ ၼွင်ႉတေပိၵ်ႉဢေႇသၵ်းတီႈပေႃးႁႃႉ ၼွင်ႉတေၶူဝ်းၶွင်ထႅင်ႈလၢႆလၢႆ။ ယႃႇပေပဵၼ်ၵူၼ်းၵေႃႉၼႆႉ ၸွင်ႇတေလႆႈၶႃႈ။ မီးဢိူဝ်ႈၼႃႇ မီးၼႃႇ တႅၼ်း တူဝ်ၸဝ်ႈၵဝ်ႇလႆႈ ဢေႇသၵ်းတိပ်ႉ ၼိုင်ႈလုၵ်ႈတႄႉ ဢမ်ႇၵႃႈႁိုဝ်။ ၵူၺ်းၵႃႈဝႃႈၼႆ တူဝ်ၸဝ်ႈၵဝ်ႇတေသုမ်းၵႂႃႇ တၢင်းလၢႆးတႅၼ်းဝႃႈ မႃးၽၢႆႇတၢင်းလင်ၶႃႈဢေႃႈ။ တေမိူၼ်ၵူၼ်းတႅၼ်းဝႃႈ တဵၵ်းၼမ်ႉသႂ်ႇတီႈၼႂ်းဢုပ်ႉပွင်ႇၶႃႈဢေႃႈ ပီႈၼွင်ႉၶဝ်။ တဵၵ်းမေႃယဝ်ႉႁႄႉပွၵ်ႈၶႃႈ။ ပေႃးပႃးဝႃႇသၼႃႇ တဵၵ်းမေႃယဝ်ႉႁႄႉပွၵ်ႈၵေႃႈ သိုပ်ႇႁဵတ်းၵႂႃႇလႆႈ။ တႄႇထႃႈ ပေႃးၶႂ်ႈတဵၵ်းယဝ်ႉယဝ်ႉလႆႈ ပေႃးၶႂ်ႈတဵၵ်းယဝ်ႉႁႄႉၵေႃႈၼႆ ႁႂ်ႈမၼ်းဢမ်ႇပေႃးတဵမ်လႆႈ ပေႃးၼႆၸိုင်ၼႆ တူဝ်ၸဝ်ႈၵဝ်ႇ တွင်ႈတေလႆႈႁဵတ်းၵၢၼ် ၾေႃးလူဝ်းဢပ်ႉ ႁႂ်ႈတဵမ်တီႈ ပရူဝ်ႇမူတ်ႉ လွၵ်းၽႅၼ်ၵၢၼ် ႁႂ်ႈတဵမ်တီႈ။ ၸိူင်ႉၼင်ႇၼႆ ၸွင်ႇလႆႈဢမ်ႇလႆႈၶႃႈဢေႃႈ။ ဢူဝ်ႇၶေႇ ၸွင်ႇပွင်ႇၸႂ်ၶႃႈ။ ၵေႃႈ လိုၼ်းသုတ်း ၶႂ်ႈၽၢၵ်ႇတွၼ်ႈထိုင် ပီႈၼွင်ႉၶဝ်ၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဵတ်းၵၢၼ်ၼႆႉၼႄႇ ၼႄႉၼွၼ်း တမ်းၸႂ်လႆႈၵမ်းသႃႇ ႁဵတ်းယဝ်ႉလႆႈၽွၼ်းလႆႈ တိုၼ်းလႆႈၽွၼ်းလႆႈ။ ပေႃးမီးလွင်ႈႁဵတ်းသၢင်ႈ မၼ်းတိုၼ်းမီးလွင်ႈၽွၼ်းလႆႈ မၼ်းတိုၼ်းမီးၵၢၼ်လႆႈၽွၼ်းလႆႈ။ ၵူၺ်းၵႃႈဝႃႈၼႆ မၼ်းယူႇတီႈဝႃႈ ႁဵတ်း 80% ႁႂ်ႈလႆႈၽွၼ်းလႆႈ 20% ၵူၺ်းႁႃႉ ႁိုဝ် ႁဵတ်း 20% ႁႂ်ႈလႆႈၽွၼ်းလႆႈ 80% ႁႃႉ။ ပီႈၼွင်ႉၶဝ် ၶႂ်ႈလႆႈဢၼ်လႂ်ၽွင်ႈၶႃႈ။ ႁဵတ်း 20% လႆႈၽွၼ်းလႆႈ 80% ၵွပ်ႈၼၼ်လႄႈ သွၵ်ႈႁႃၵေႃႈ သွၵ်ႈႁႃမိူၼ်ၵၼ်ယူႇ။ ၵူၺ်းၵႃႈဝႃႈ ဢမ်ႇသွၵ်ႈႁႃၸွမ်းလွၵ်းၽႅၼ်ၵၢၼ်လႄႈ သွၵ်ႈႁႃမိူၼ်တၢင်းတၢင်းၼွၵ်ႈ ၼၼ်ႉလႄႈၼႆ။ ၵွပ်ႈၼၼ်လႄႈၼႆ ပေႃးဝႃႈၶႂ်ႈလႆႈၽွၼ်းလႆႈမၼ်း 20% 80% လႄႈ ႁဵတ်းသၢင်ႈ 20% လႆႈၽွၼ်းလႆႈ 80% ပေႃးၼႆၸိုင်ၼႆ ႁဵတ်းသၢင်ႈၸွမ်းႁႃသွၵ်ႈႁႃ ႁႂ်ႈပေႃးတႅတ်ႈတႅတ်ႈၼႅတ်ႈၼႅတ်ႈၶႃႈၼႆ။ ၶႂ်ႈယွၼ်းၽၢၵ်ႇတွၼ်ႈၸိူင်ႉၼင်ႇၼႆ ႁႂ်ႈၵေႃႈ ယွၼ်းၼပ်ႉၼပ်ႉယမ်ယမ် ၽိတ်ႈမွၵ်ႇထိုင် MC ႁူဝ်ၼႃႈလူင် ပီႈၼွင်ႉသီႇဢိင်ၶိုၼ်းယူႇၶႃႈ။ မႂ်ႇသုင်ၶႃႈ။